မႂ်ႇသုင်ၶႃႈ။ မိူဝ်ႈၼႆႉ ပဵၼ်ၶၢဝ်းၽူၼ် တေဢဝ်ယႃႈယႃပၢႆးယူႇလီမႃးပၼ်။ ပေႃးဝႃႈ ၶၢဝ်းၽူၼ်ၵေႃႈလႆႈ ၶၢဝ်းၵတ်းၵေႃႈလႆႈ ၶၢဝ်းမႆႈၵေႃႈလႆႈ။ ၵူၺ်းၵႃႈ ၶၢဝ်းၵတ်း ၶၢဝ်းၽူၼ်ၼႆႉ လုင်းသြႃႇၵိၼ်ၵူႈဝၼ်း။ ဢဝ်လွင်ႈၶိင်မႃးဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ်။ ၶိင်ၼႆႉ သြႃႇဝုၼ်ႇၶဝ် မေႃယႃၶဝ် လၢတ်ႈဢွၵ်ႇမႃးဝႃႈ ပေႃးၽႂ်ၵိၼ်ၶိင်ၼႆႉ ၽွၼ်းလီမၼ်းတေလႆႈမီးၵဝ်ႈမဵဝ်း။ ၵူၼ်းဢၼ်ၵိၼ်ၶိင်ၼႆႉ ၽွၼ်းလီမီးၵဝ်ႈမဵဝ်းၶႃႈ။ ၶိင်ၼႆႉ တမ်သႂ်ႇ ႁဵတ်းၼမ်ႉၽိတ်ႉၶိင် ၵိၼ်ၵပ်းၶဝ်ႈၵေႃႈလႆႈ၊ ႁဵတ်းၼမ်ႉၽိတ်ႉၶိင် ၵိၼ်ၵပ်းၽၵ်းၵၢတ်ႇၵေႃႈလႆႈ။ ယဝ်ႉၵေႃႈ ၼမ်ႉၽိတ်ႉၶိင် ထူဝ်ႇၼဝ်ႈၶိင် ထူဝ်ႇၼဝ်ႈၼမ်ႉၽိတ်ႉ ၸိူဝ်းၼႆႉၵေႃႈလႆႈ။ ယဝ်ႉၵေႃႈ ၶိင်ၸီႇၾႆးႁေၵိၼ်ၵေႃႈလႆႈ။ ၶိင် ႁဵတ်းၶိင်သူမ်ႈ ၶိင်ၵူဝ်ႈ ၸိူဝ်းၼႆႉၵေႃႈလႆႈ။ ၶိင်ၼႆႉ ဢဝ်မႃးၸီႇၾႆး ၸမ်ႈၵိူဝ်ၵိၼ်ၵေႃႈ ပဵၼ်ဢီႈယႃ ယႃဢႆႁၢႆၼေႃႈ။ ယဝ်ႉၵေႃႈ ပေႃးဝႃႈ ဢၼ်ၼႂ်းသြႃႇဝုၼ်ႇၶဝ် ပိူၼ်ႈထတ်းသၢင်ယဝ်ႉဝႃႈ ၶိင်ၼႆႉ ပၼ်ၽွၼ်းလီၵူၼ်းႁဝ်း ဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေး ႁႂ်ႈၵိၼ်ပၼ်ၵူႈဝၼ်း။ ၶူပ်းၵိၼ်ႁႂ်ႈၼၼ်ႉၼႃႇ ၼႃႇ ၶူပ်းၵိၼ်ဢၼ်ၶိင် ဢၼ်ၶိင်လိပ်းလိပ်းၼႆႉၵေႃႈလႆႈ။ ပေႃးဢမ်ႇၼၼ်ၵေႃႈ ၶိင် ဢဝ်မႃးႁဵတ်းတူမ်ႈၵိၼ် ၶိုဝ်ႇၵိၼ် ၶိုဝ်ႇၵိၼ်တူမ်ႈၵိၼ်ၵေႃႈလႆႈ။ ပေႃးၶိုဝ်ႇၵိၼ်ၼမ်ႉ ပေႃးပိူၼ်ႈႁွင်ႉဝႃႈ ၼမ်ႉၶိင်ၼႃႇ။ ၼမ်ႉၶိင်ၼႆႉ ယႃႇပေလေႃးသင်ၼႃႇ၊ ယႃႇပေလေႃး ယႃႇပေလေႃးတၢင်ႇမဵဝ်း ႁႂ်ႈၵိၼ်မၼ်းလၢႆလၢႆ။ ပေႃးၵိၼ်ၼမ်ႉၶိင်ၼႆႉ ၸင်ႇၵွႆႈပဵၼ်ယႃ။ ၵူၺ်းၵႃႈ ပေႃးပဵၼ်ဢၼ်ႁဵတ်းၼမ်ႉၽိတ်ႉၶိင် ၼမ်ႉၽိတ်ႉထူဝ်ႇၼဝ်ႈ ၸိူဝ်းၼၼ်ႉတႄႉ သႂ်ႇလွၵ်းထူဝ်ႇၼဝ်ႈတႄႉ ၼိုင်ႈၶႅၼ်းလီ။ ၵွပ်ႈပိူဝ်ႈဝႃႈ ထူဝ်ႇၼဝ်ႈၼႆႉ ပဵၼ်မီးထၢတ်ႈဝီႇတႃႇမိၼ်ႇ ထၢတ်ႈပရူဝ်ႇတိၼ်း ၼမ်သုင်လိူဝ်ပိူၼ်ႈ ထူဝ်ႇၼဝ်ႈၼႆႉ။ ဢၼ်ၼၼ်ႉၵေႃႈ မိူဝ်ႈၼႆႉ ဢဝ်ၶိင်မႃးလၢတ်ႈထႅင်ႈၵမ်း။ မိူဝ်ႈၵမ်းပူၼ်ႉၵေႃႈ ယၢမ်ႈလၢတ်ႈၵႂႃႇၵမ်းဢႃႉ။ ၵူၺ်းၵႃႈ ပီႈၼွင်ႉၶဝ် တီႈမိူင်းတႆးၼႆႉ မၼ်းဝႃႈ ၶူတ်ႉ 40 မၼ်းဝႃႈ ၵိၼ်သင်ၵေႃႈ ဢၸၢမ်ႇၵေႇ၊ ပေႃးၵိၼ်ၶဝ်ႈ တွင်ႉၵပ်ႉ တွင်ႉသတ်ႉ၊ ပေႃးၵိၼ်ၶဝ်ႈ ၼင်ႈယၢပ်ႇ ယူႇယၢပ်ႇ ပဵၼ်ဢၸၢမ်ႇၵေႇ။ လုင်းသြႃႇ တေၵိၼ်သင်ဢႃႈၼႆ ထူဝ်းၶဝ်ႈမႃး၊ လုၵ်ႉတီႈမိူင်းတႆး ထူဝ်းၶဝ်ႈမႃး။ ၶႃႈၵေႃႈတေယူႇတီႈၼႆႈ ယွၼ်းဢဝ် တိုဝ်ႉတၢင်း လၢႆးၵၢၼ်သြႃႇမိူင်းလီ လၢတ်ႈပၼ်ႁေၵေႃႈဝႃႈ ပေႃးၽႂ်ၵိၼ်ၶိင် ထၢၼ်ႈလႆႈလႄႈ။ ဢဝ်ငိုၼ်း ဢဝ်ၶႅပ်း 500 ၼႆႉ ထူၼ်ႈၼႆႉ ထူၼ်ႈ 600 ႁႃႉ။ ၵေႃႈၼႆႉ မီးသွင်ၶႅပ်းဢႃႉ။ ပေႃးၵိၼ်ၶိင်ၼႆႉ ပဵၼ်ဢီႈယႃဢၸႃႇၵေႇ၊ ပေႃးၽႂ်ပဵၼ်တွင်ႉၵပ်ႉ တွင်ႉသတ်ႉ တွင်ႉယိုင်ႈ၊ ပေႃးၽႂ်ပဵၼ်ၵူၼ်းၶႆႈဢေႃႉၶႆႈႁၢၵ်ႈ ႁၢႆၵမ်းလဵဝ်ၶႃႈ။ ၵူၼ်းဢၼ်မီးလူမ်းၶႆႈဢေႃႉၶႆႈႁၢၵ်ႈၵေႃႈ ႁၢႆၵမ်းလဵဝ်။ ယဝ်ႉၵေႃႈ ၵူၼ်းဢၼ်မီးလွင်ႈၸႂ်သုၵ်ႉသၵ်ႉၼႃႇ ၸႂ်သုၵ်ႉသၵ်ႉ ၸႂ်ဢမ်ႇၵျေႃႇဢမ်ႇသိူဝ်း ၸႂ်သုၵ်ႉသၵ်ႉၼႃႇ ၼႆ ပေႃးၵိၼ်ၼမ်ႉၶိင်ၵေႃႈ ႁၢႆၵမ်းလဵဝ်။ ၶိင်ၼႆႉ ယႃႇပေလေႃးသင်ၼႃႇ ပေႃးၵိၼ်ၼမ်ႉၶိင်ၼႆႉ ႁႂ်ႈၶိုၼ်ႈလိူတ်ႈလိူတ်ႈ ယဝ်ႉၵေႃႈ သူတ်းၵိၼ်ထဝ်ႈၼၼ်ႉၼႃႇ ၼႃႇ။ ပေႃးၵႂႃႇသႂ်ႇလေႃး မဵဝ်းမဵဝ်းၼႆ ၵူဝ်မၼ်းပဵၼ်ယႃ။ ပေႃးဝႃႈၵိၼ်ၼမ်ႉၶိင်လၢႆလၢႆၼႆတႄႉ တိုၼ်းပဵၼ်ယႃ။ ယႃႈယႃဢၸႃႇၵေႇ ယႃႈယႃလူမ်းၶႆႈဢေႃႉၶႆႈႁၢၵ်ႈ ႁၢႆၵမ်းလဵဝ်ၼႃႇ။ ၵူၼ်းၵေႃႉလႂ်ၶႆႈဢေႃႉၶႆႈႁၢၵ်ႈ ၵေႃႉလႂ်ပဵၼ်လူမ်းၶႆႈဢေႃႉၶႆႈႁၢၵ်ႈ ပဵၼ်တွင်ႉၵပ်ႉ တွင်ႉယိုင်ႈ တွင်ႉသတ်ႉ ယူႇယၢပ်ႇ ႁၢႆၵမ်းလဵဝ်။ ယဝ်ႉၵေႃႈ ၵူၼ်းဢၼ်ပဵၼ်ၸႂ်သုၵ်ႉသၵ်ႉ ယဝ်ႉၵေႃႈ ပေႃးၸႂ်သုၵ်ႉသၵ်ႉၼႃႇ ၵေႃႈၵိၼ်ၼမ်ႉၶိင် ႁၢႆၵမ်းလဵဝ်။ ၵႂႃႇၵိၼ်ၶဝ်ႈတၢင်းၼွၵ်ႈမႃး တွင်ႉၵႂ်ႈၼႃႇ ၼႆၵေႃႈ မႃးၵိၼ်ၼမ်ႉၶိင် ႁၢႆၵမ်းလဵဝ်ၶႃႈ။ ၶႃႈတေဢၢၼ်ႇတူၺ်းၵဝ်ႈမဵဝ်း ဢၼ်ဝႃႈ သြႃႇဝုၼ်ႇၶဝ်တႅမ်ႈဢွၵ်ႇမႃး မႂ်ႇမႂ်ႇၵမ်းလဵဝ်ၶႃႈၼႆႉ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ၶိင်ၼႆႉ ပဵၼ်ယႃဢၸႃႇၵေႇ။ ၵူၼ်းၵေႃႉလႂ်ၵိၼ်ၶဝ်ႈယဝ်ႉၵေႃႈ ဢၸႃႇဢမ်ႇၵေႇၼႃႇ ထၢႆႇယၢပ်ႇ ပေႃးၵႂႃႇထၢႆႇ မၼ်းလူဝ်ႇလႆႈထၢႆႇဢွၵ်ႇၼမ်ၼမ် ၼင်ႇၵႃႈဝဝ်တွင်ႉၶႃႈၼေႃႈ။ ပေႃးဝႃႈၵႂႃႇထၢႆႇဢိတ်းႁေ ႁႂ်ႈမၼ်းဢွၵ်ႇဢႃႉ ႁၢမ်ႈ ပေႃးယူႇယူႇၶႂ်ႈထၢႆႇထႅင်ႈ ၵႂႃႇဢွၵ်ႇထႅင်ႈဢိတ်း သမ်ႉၵိုတ်းပႅတ်ႈ သမ်ႉၶႂ်ႈဢွၵ်ႇဢႃႉ။ ပေႃးယူႇယူႇ သမ်ႉၶႂ်ႈထၢႆႇထႅင်ႈ ၵႂႃႇဢွၵ်ႇထႅင်ႈဢိတ်းႁေ ႁဵတ်းၸိူင်ႉၼႆ ထၢႆႇၵမ်းဢိတ်းၵမ်းဢိတ်းၼႆ ပေႃးပဵၼ်ၵူၼ်းၵမ်းၵမ်းထၢႆႇ ၵမ်းဢိတ်းၵမ်းဢွတ်းၸိူင်ႉၼႆၵေႃႈ မၼ်းပဵၼ်ဢၸႃႇဢမ်ႇၵေႇဢေႃႈၶႃႈ။ ပေႃးဝႃႈၵူၼ်းႁဝ်းၼႆႉ ပေႃးၵိၼ်ၵေႃႈ လူဝ်ႇၵိၼ်ပဵၼ်ၶၢဝ်းယၢမ်း ပေႃးထၢႆႇၼႆၵေႃႈ မၼ်းလူဝ်ႇထၢႆႇဢွၵ်ႇပဵၼ်ၶၢဝ်းယၢမ်း ႁႂ်ႈမၼ်းထၢႆႇၵႂႃႇၼမ်ၼမ် ႁႂ်ႈတွင်ႉႁဝ်းပေႃးဝဝ်ၵႂႃႇၼၼ်ႉၼႃႇ။ ၼၼ်ႉၼႃႇ ပေႃးၵိၼ်ၶိင်ၼႆႉ ၵၢၼ်ထၢႆႇၵေႃႈလီၼႃႇၶႃႈၼႃႇ ထၢႆႇၵေႃႈလီၼႃႇ ၽၢႆႇလူင်ၼႃႇ ၽၢႆႇလူင်လီၼႃႇ လူဝ်ႇလႆႈၵိၼ်ပၼ်ၶိင်။ ၶိင်ၼႆႉ သိုဝ်ႉဝႆႉၸပ်းႁိူၼ်းတႃႇသေႇ ၵိၼ်ပၼ် ၶူပ်းၵိၼ်ၵပ်းၶဝ်ႈၼႆႉ ၵိၼ်ပၼ်ၼိုင်ႈႁၢၵ်ႈမိုဝ်း ၵူႈဝၼ်းၵူႈဝၼ်း ပေႃးၵိၼ်ၶဝ်ႈၼိုင်ႈတႃႇ ၵိၼ်ၶိင်ၼိုင်ႈႁၢၵ်ႈမိုဝ်း ႁဵတ်းၼႆၵေႃႈ ပဵၼ်ယႃလီဢေႃႈၶႃႈ။ ပေႃးဢမ်ႇၼၼ်ၵေႃႈ ၶိုၼ်ႈႁဵတ်းၼမ်ႉၼဵင်ႈႁေ သူတ်းၵိၼ်ၼႃႇ ၶိုၼ်ႈႁဵတ်းၼမ်ႉႁေၵေႃႈ သူတ်းၵိၼ် ၼႆႉၵေႃႈ ပဵၼ်ဢီႈယႃလီ။ ၶိင်ပဵၼ်ဢီႈယႃဢၸႃႇၵေႇၶႃႈ ၶေႃႈထီႉၼိုင်ႈ။ ၶေႃႈထီႉသွင် ၽႂ်ပဵၼ်ၵူၼ်းၶႆႈဢေႃႉၶႆႈႁၢၵ်ႈ တွင်ႉၵပ်ႉ တွင်ႉယိုင်ႈ တွင်ႉသတ်ႉ ၸိူင်ႉၼႆ ၸႂ်သုၵ်ႉသၵ်ႉ ၸိူင်ႉၼႆ ၼႆႉၵေႃႈ ၶေႃႈထီႉသွင်ၼႆႉ ပေႃးၵိၼ်ၼမ်ႉၶိင်ၼႆႉ ႁၢႆၵမ်းလဵဝ်ၶႃႈ။ ၶေႃႈထီႉသၢမ် ပေႃးၽႂ်ပဵၼ်ၵူၼ်းထၢႆႇယၢပ်ႇ ၵႂႃႇထၢႆႇလူင်ၼႆႉၼႃႇ ၵႂႃႇၽၢႆႇလူင်ၼႆႉယၢပ်ႇ မၼ်းၵႂႃႇၼိုင်ႈဢိတ်းၼိုင်ႈဢွတ်းၵူၺ်း မၼ်းၵႂႃႇၼမ် မၼ်းထၢႆႇယၢပ်ႇ လႆႈဝဵင်ႇလႆႈ ထၢႆႇယၢပ်ႇၼႃႇၼၼ်ႉၼႃႇ။ ၼႆႉၵေႃႈ ႁႂ်ႈၵိၼ်ပၼ်ၼမ်ႉၶိင်ၵမ်းလဵဝ်။ ပေႃးၵိၼ်ၼမ်ႉၶိင်ၼႆႉ ပဵၼ်ယႃႈလီၶႃႈ၊ ထၢႆႇငၢႆႈၵမ်းလဵဝ်။ ၶေႃႈထီႉသီႇၶႃႈ၊ ၶေႃႈထီႉသီႇ ၵူၼ်းဢၼ်ၼမ်ႉၼၵ်းတူဝ်ၼမ်ၼႃႇဢလႃး လုၵ်ႉယၢပ်ႇ ၼင်ႈယၢပ်ႇ၊ ပေႃးလုၵ်ႉၵေႃႈဢိုဝ်ႉ ပေႃးၼင်ႈၵေႃႈဢိုဝ်ႉၼႃႇ၊ ၼမ်ႉၼၵ်းတူဝ်ၼမ်ၼႃႇ။ ၼႆႉၵေႃႈ ၵိၼ်ၼမ်ႉၶိင်ၶႃႈ။ ပေႃးၵိၼ်ၼမ်ႉၶိင်ၼႆ လူတ်းၼမ်ႉၼၵ်းၶႃႈ။ တူဝ်ႁဝ်းၼႆႉ တေဝဝ်ထူင်ႁူင်ၼႃႇ၊ တူဝ်ႁဝ်းတေဝဝ်ထူင်ႁူင်၊ ၶႆမၼ်းၼၼ်ႉ တေတူၵ်းၵႂႃႇၸွမ်းသဵၼ်ႈလိူတ်ႈၶႃႈ။ ယဝ်ႉၵေႃႈ တေထၢႆႇၵႂႃႇၸွမ်းၽၢႆလူင်ၶႃႈ။ လူဝ်ႇလႆႈၵိၼ်ပၼ်ၶိင်ၶႃႈ။ ၶိင်ၼႆႉ ႁဵတ်းႁိုဝ်ၵိၼ်ၵေႃႈလႆႈ။ ၶိုၼ်ႈၵိၼ်ၵေႃႈလႆႈ၊ တမ်ၵိၼ်ၵေႃႈလႆႈ၊ ႁဵတ်းၵိၼ်ၶိင် ၶိင်သူမ်ႈ ၶိင်ၵူဝ်ႈ ၶိင်သႃႇၵေႃႈလႆႈ၊ ၶူပ်းၵိၼ်ႁဵတ်းၼၼ်ၵေႃႈလႆႈၼႃႇ။ ၵူၺ်းၵႃႈ ဢၼ်သြႃႇဝုၼ်ႇၶဝ်တႄႉ ၶဝ်ၶိုၼ်ႈၵိၼ်ၼေႃႈ။ ၶိင်ၼႆႉ ပိူၼ်ႈဝႃႈ ၶိင်ၼိုင်ႈၵေႇ ၼိုင်ႈပဵၼ်ယႃႈ၊ ၼိုင်ႈၵေႇ ၼိုင်ႈပဵၼ်ယႃႈ။ ၶိင်ၼႆႉ ႁႂ်ႈၵေႇၵေႇၼၼ်ႉၵႃႈ၊ ႁႂ်ႈႁူဝ်ၵေႇၵေႇ၊ ၼိုင်ႈၵေႇ ၼိုင်ႈပဵၼ်ယႃႈၼႃႇ။ ပေႃးၶိင်ၼုမ်ႇၼႆႉ မၼ်းၽဵတ်းဢႃႈ၊ ပေႃးၶိင်ၼုမ်ႇၼႆႉ မၼ်းၽဵတ်း၊ ဢဝ်ပဵၼ်ၶိင်ၵေႇၵေႇၼၼ်ႉၼႃႇ မၼ်းၽဵတ်း ပဵၼ်ယႃႈ။ ၶေႃႈထီႉသီႇ လူတ်းၼမ်ႉၼၵ်းလႆႈ။ ၶေႃႈထီႉႁႃႈ ပဵၼ်ယႃႈၸႂ်လီ။ ပေႃးၽႂ်ၸႂ်သုၵ်ႉသၵ်ႉ ၵႂႃႇတၢင်ႇတီႈ မႃးႁိူၼ်းၼႆႉ ၸႂ်သုၵ်ႉသၵ်ႉၼႃႇၼႆၵေႃႈ ၶိုၼ်ႈၼမ်ႉၶိင်ၵိၼ်ၵမ်းလဵဝ်။ ပေႃးၵိၼ်ၼမ်ႉၶိင်ႁႂ်ႈၵွၵ်းၵေႃႈ ၸႂ်လီယဝ်ႉၶႃႈ။ ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉ လမ်ႇလွင်ႈသုတ်းၼႃႇ။ ၶေႃႈထီႉႁူၵ်းၼႆႉၵေႃႈဝႃႈ ၵႃႈပဵၼ်ႁဝ်းၵိၼ်ၺႃး ၸိူဝ်ႉယေႃးၵႃႇ ႁဝ်းၵိၼ်ၺႃးဢႃႁၢၼ် ၸွမ်းဝႂ်ၽၵ်းဝႂ်ယိူဝ်ႈ ႁဝ်းၵိၼ်လိပ်း မိူၼ်ၸိူင်ႉၼင်ႇ ႁဝ်းၵိၼ်ၽၵ်းၵပ်းၼမ်ႉၽိတ်ႉ ႁဝ်းၵိၼ်ၽၵ်းလိပ်း ၸိူင်ႉၼႆၼေႃႈ မၼ်းတေပႃးၶဝ်ႈၵႂႃႇ ၸိူဝ်ႉမူင်ႈ ၸိူဝ်ႉမႅင်း ၸိူဝ်ႉယေႃးၵႃႇ။ ၵႂၢမ်းသြႃႇဝုၼ်ႇၼႆႉ ၶဝ်ႁွင်ႉဝႃႈ ၸိူဝ်ႉလႃး ယဝ်ႉၵေႃႈ ၸိူဝ်ႉပၵ်ႉတီးရီးယႃး ၼႃႇ။ ၸိူဝ်ႉမႅင်းယေႃးၵႃႇၼႆႉ မၼ်း ၶိင်ၼႆႉ မၼ်းၶႃႈတၢႆလႆႈမူတ်းမူတ်းၶႃႈ။ ယဝ်ႉၵေႃႈ ပေႃးၸိူဝ်ႉမႅင်းယေႃးၵႃႇၼႆႉ ပေႃးၶဝ်ႈတၢင်းႁူးၶူႈလင်ၵေႃႈ ၵူၼ်းႁဝ်းပဵၼ်ဝတ်းၼႃႇ။ ၼၼ်ႉလႄႈ ပေႃးပဵၼ်ဝတ်းၵေႃႈ ၶိုၵ်ႉၵိၼ်ၶိင်ၼႆႉႁၢႆၼႃႇ။ ၸိူဝ်ႉမႅင်းယေႃးၵႃႇၼႆႉ ပေႃးၶဝ်ႈၵႂႃႇၼႂ်းသူပ်း မၼ်းၵေႃႈပဵၼ်တွင်ႉၸဵပ်းတွင်ႉၵႅၼ်ႇ ႁဵတ်းႁႂ်ႈပဵၼ်တွင်ႉၵႂႃႇ တွင်ႉႁႄႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵိၼ်တၢင်းၵိၼ်ၼႃႇ ပေႃးၵိၼ်ဢႃႁၢၼ်ၼႃႇ ၵိၼ်တၢင်းၵိၼ်ၼႃႇ ႁဝ်းလူဝ်ႇၵိၼ်ပၼ်ၼမ်ႉၶိင်ၼိုင်ႈၵွၵ်း ႁႂ်ႈၼႆ တေၵႂႃႇၶႃႈၸိူဝ်ႉယေႃးၵႃႇ ဢၼ်တီႈၼႂ်းဢႃႁၢၼ်ၼၼ်ႉ ႁဝ်းၵိၼ်လူင်းၵႂႃႇၼၼ်ႉၼႃႇ ၸိူဝ်ႉယေႃးၵႃႇၼၼ်ႉ တေတၢႆမူတ်းဢႃႈ။ ပေႃးၸိူဝ်ႉယေႃးၵႃႇတၢႆၼႆ ႁဝ်းၵေႃႈ တူဝ်ႁဝ်းၵေႃႈၵျေႃႇ ၸႂ်ႁဝ်းၵေႃႈၵျေႃႇ တွင်ႉၸဵပ်းတွင်ႉၵႅၼ်ႇၵေႃႈဢမ်ႇပဵၼ် တွင်ႉၵႂႃႇတွင်ႉႁႄႈၵေႃႈဢမ်ႇပဵၼ်ၼႃႇ။ ဢၼ်ၼႆႉ ယူႇလီၵိၼ်ဝၢၼ်ၶႃႈ။ ယဝ်ႉၵေႃႈ ၵူၼ်းဢၼ်ၵႆႉပဵၼ်ဝတ်းၵေႃႈ ပေႃးၵိၼ်ၼႆ မၼ်းလူမ်းယေႃးၵႃႇဝတ်းၵေႃႈ မၼ်းလႃႈလီႈပဵၼ်ၶႃႈၼေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်းၼႆႉ ၼႂ်းသူပ်းႁဝ်းၼႆႉ တေမူတ်းသႂ် သူပ်းႁဝ်းၼႆႉ တေမူတ်းသႂ် ၸွမ်းႁိူၵ်ႇ ၸွမ်းလိၼ်ႉ ၸွမ်းၶဵဝ်ႈ ၸွမ်းၵူင်ၶေႃး ၸိူဝ်းၼႆႉ တေမူတ်းသႂ်ၼႃႇ။ ယဝ်ႉၵေႃႈ သူပ်းမဵၼ် ႁိူၵ်ႇမဵၼ် ႁိူၵ်ႇလိူတ်ႈ ႁိူၵ်ႇၵႂ်ႈ ႁိူၵ်ႇၸဵပ်း သူပ်းၸဵပ်း သူပ်းမဵၼ် ၶေႃးမဵၼ် ၸိူဝ်းၼႆႉ မၼ်းတေႁၢႆမူတ်းၶႃႈ။ ၶေႃႈထီႉပႅတ်ႇ ၶေႃႈထီႉပႅတ်ႇၼႆႉ ၸဵပ်း မိူၼ်ၸိူင်ႉ ပိူၼ်ႈဢဝ်ၶွၼ်ႉပေႃႉလႄႈသင် ၺႃးၶွၼ်ႉပေႃႉလႄႈသင် တူၵ်းလူတ်ႉတူၵ်းၵႃးလႄႈသင် တူၵ်းတူၼ်ႈမႆႉလႄႈသင် ဢၼ်ၺႃး ဢၼ်ၵႂႃႇပိတ်ႉပူႇလုင်းမႃးႁေ ၸဵပ်းၼိူဝ်ႉၸိူဝ်းၼႆႉလႄႈသင်ၼႃႇ ၸဵပ်းၼိူဝ်ႉၸဵပ်းတူဝ်ၸိူဝ်းၼႆႉ ဢၼ်ၼႆႉၵေႃႈႁၢႆၶႃႈ။ ၸဵပ်းၼိူဝ်ႉၸဵပ်းတူဝ် ပၢမ် ပၢမ် လုၵ်ႈၵႃႉ ၸဵပ်းၼိူဝ်ႉၸဵပ်းတူဝ်ၼႆႉ မိူၼ်ၸိူင်ႉၼင်ႇ ႁဝ်းၵႂႃႇပိတ်ႉပူႇလုင်းၼေႃႈ၊ ပေႃးႁဝ်းၵႂႃႇပိတ်ႉပူႇလုင်းမႃးၼႆ ႁဝ်းၼႆႉ ၸဵပ်းၸွမ်းၶႃ ၸွမ်းတူဝ် ၸွမ်းၶိင်း ၸဵပ်းၼိူဝ်ႉၸဵပ်းတူဝ်ၸိူဝ်းၼႆႉ ၼႆႉၵေႃႈႁၢႆၶႃႈ။ ယဝ်ႉၵေႃႈ မၢင်ပွၵ်ႈၵေႃႈ ႁဝ်းလူမ်ႉ တူၵ်းတူၼ်ႈမႆႉ တူၵ်းလူတ်ႉတူၵ်းၵႃး ၺႃးပိူၼ်ႈဢဝ်ၶွၼ်ႉပေႃႉၸိူဝ်းၼႆႉ မိူၼ်ၸိူင်ႉဝႃႈ ၸဵပ်းၼိူဝ်ႉၸဵပ်းၼင် ၸဵပ်းၼိူဝ်ႉၸဵပ်းတူဝ်ၼႃႇ ၸိူဝ်းၼႆႉ ပေႃးမႃးၵိၼ်ၼမ်ႉၶိင်ၼႆႉၵေႃႈ ၶိုၼ်းႁၢႆၶိုၼ်းၶႃႈ။ ၶေႃႈထီႉၵဝ်ႈၶႃႈ။ ၶေႃႈထီႉၵဝ်ႈၼႆႉ မၼ်းပဵၼ်ယႃႈၵႄႈၵွင်ႉၼႃႇၶႃႈ။ ၶိင်ၼႆႉပဵၼ်ယႃႈၵႄႈၵွင်ႉ။ ပေႃးႁဝ်းႁုင်ႁဵပ်းၼႆႉ ႁဵပ်းၼႆႉမီးလၢႆမဵဝ်းၼေႃႈ။ ႁဵပ်းဝၢၼ်ႇႁူၼူ ႁဵပ်းဝၢၼ်ႇႁူမႅဝ်း ႁဵပ်းၶုၼ်ႉ ႁဵပ်းၽၢၼ်းမႆႉ ႁဵပ်းၼမ်ႉၶဝ်ႈ ႁဵပ်းတေႃႇႁွႆး ႁဵပ်းၽၢၼ်း ႁဵပ်းသင်ၵေႃႈယဝ်ႉ ဢၼ်ႁဝ်းလႆႈမႃးႁဵပ်းၵူႈမဵဝ်းမဵဝ်းၼႆႉ ႁဝ်းမႃးဢုပ်ႇလွၵ်းၵၼ်ၼႃႇ။ ပေႃးမႃးဢုပ်ႇလွၵ်းၵၼ်ၼႆႉၼႃႇ လူဝ်ႇလႆႈသွႆးၶိင်ၼႆႉသႂ်ႇၸွမ်းၶႃႈ။ ပေႃးသွႆးၶိင်ၼႆႉသႂ်ႇၸွမ်းၼႆ ႁဝ်းၵိၼ်ႁဵပ်းၼႆႉ မၼ်းပိူဝ်ႇၶႃႈ မၼ်းပိူဝ်ႇၼႃႇ မၼ်းပိူဝ်ႇ။ ၵွပ်ႈပိူဝ်ႈသႂ်ႇၶိင်ၼႆႉၼႃႇ သႂ်ႇၶိင်ၼႆႉၵေႃႈ ပဵၼ်ဢီႈယႃ မၼ်းပိူဝ်ႇၼႃႇ။ ယဝ်ႉၵေႃႈ ပဵၼ်ဢီႈယႃထႅင်ႈၵွၼ်ႇၶႃႈ။ ႁဵပ်းဢီႈသင်ၵေႃႈယဝ်ႉ ႁဵပ်းမဵဝ်းလႂ်ၵေႃႈယဝ်ႉ ႁႂ်ႈမၼ်းမီးသၢမ်မဵဝ်းၼႃႇ။ ႁဵပ်း ႁႂ်ႈမၼ်းမီးသၢမ်မဵဝ်း သီႇမဵဝ်း ႁဵပ်းၽၢၼ်း ႁဵပ်းတေႃႇႁွႆး ႁဵပ်းပူၵ်ႇ ႁဵပ်းဝၢၼ်ႇႁူၼူ ႁဵပ်းၼမ်ႉၶဝ်ႈ။ ပေႃးမၼ်းမီးသၢမ်မဵဝ်း သီႇမဵဝ်း ႁႃႈမဵဝ်းၼႆ ဢဝ်မႃးသႂ်ႇလွၵ်းၵၼ် ႁႄႉၵေႃႈ ဢဝ်ၶိင်သႂ်ႇႁႄႉၼႆ သမ်ႉပဵၼ်ယႃၶႃႈဢႃႈ။ ႁဵပ်းၼႆႉၼႃႇ ပေႃးၵိၼ်မဵဝ်းလဵဝ်တႄႉ ပဵၼ်ၽၵ်းၵူၺ်းဢႃႈ။ ပေႃးၵိၼ်မဵဝ်းလဵဝ်တႄႉ ပဵၼ်ၽၵ်းၵူၺ်း။ ပေႃးသွင်မဵဝ်းၵေႃႈ ပဵၼ်ၽၵ်းၼႃႇ။ ပေႃးဝႃႈသၢမ်မဵဝ်းလွၵ်းၵၼ်ၼႆ ပဵၼ်ယႃၶႃႈဢႃႈ ႁဵပ်းၼႆႉ။ ပေႃးဝႃႈထၢတ်ႈႁဵပ်း လၢႆလၢႆတူဝ်ၼႆႉ ၶဝ်ၶိုၼ်းမႃး မိူၼ်ၸိူင်ႉပိူၼ်ႈပွင်းယႃႈၽႄၼၼ်ႉၼႆဝႃႇ ၶိုၼ်းမႃးပဵၼ်ဢီႈယႃလီၼႆၶႃႈဢႃႈ။ ပေႃးၸိူင်ႉၼၼ်ၵေႃႈ ၼႂ်းၶေႃႈထီႉၵဝ်ႈၼႆႉ သင်ဝႃႈႁဝ်းၵိၼ် ႁဝ်းၵူဝ်ဝိူဝ်ႇၼႃႇ ႁဝ်းၵူဝ်ဝႃႈ ၶႃႈၵိၼ်ႁဵပ်းၼႆႉ ၶႃႈၵူဝ်ဝိူဝ်ႇၼႆ ႁႂ်ႈသႂ်ႇၶိင် သႂ်ႇၶိင် ႁဝ်းသႂ်ႇၶိင်ႁေတႄႉ မၼ်းပိူဝ်ႇၼႃႇ။ မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းယိၼ်းဝႃႈ ပေႃႈႁဝ်းမႄႈႁဝ်းၶဝ်သွၼ်ၼႃႇ ပေႃးႁုင်ႁဵပ်းၼႆႉၼႃႇ သႂ်ႇၽၵ်းၵမ်ႇၸွၼ်း သႂ်ႇၽၵ်းမီႇႁေႃ ပေႃးႁဵတ်းၼၼ်ၼႆ မၼ်းပိူဝ်ႇၵိၼ်လႆႈဢိူဝ်ႈၼႆဝႃႇ။ ၵမ်းၼႆႉ ပိူၼ်ႈၵေႃႈသႂ်ႇၽၵ်းမီႇႁေႃ သႂ်ႇၽၵ်းၵမ်ႇၸွၼ်းၸွမ်းၼႃႇ သႂ်ႇၶိင်ၸွမ်းၼႃႇ။ ၽၵ်းၵမ်ႇၸွၼ်းၼႆႉၵေႃႈ ပဵၼ်ဢၼ်ၵႄႈယႃႈဝိူဝ်ႇ၊ မီႇႁေႃၵေႃႈ ပဵၼ်ဢၼ်ၵႄႈယႃႈဝိူဝ်ႇ၊ ယဝ်ႉၵေႃႈ ၶိင်ၵေႃႈ ၵႄႈယႃႈဝိူဝ်ႇ သၢမ်မဵဝ်းၶႃႈ။ ယဝ်ႉၵေႃႈ ႁဵပ်းၼႆႉ မီးလၢႆမဵဝ်းၵေႃႈ ႁုင်လေႃးၵၼ်လႆႈၼႆ။ ၼိုင်ႈ မၼ်းပဵၼ်ယႃႈၵွၼ်ႇ၊ ႁဵပ်းသင်ၵေႃႈယဝ်ႉ ပေႃးမီးသၢမ်မဵဝ်းၶိုၼ်ႈတူဝ်ၼႆႉ ပဵၼ်ယႃႈၶႃႈ။ မီးၵဝ်ႈမဵဝ်းၶႃႈ။ မိူဝ်ႈၼႆႉ ဢဝ်လွင်ႈၶိင် ဢဝ်လွင်ႈၶိင်မႃးလၢတ်ႈပၼ်။ ႁဝ်းႁဵတ်းၼမ်ႉၽိတ်ႉၶိင်ၵိၼ်၊ ႁဵတ်းထူဝ်ႇၼဝ်ႈၶိင်ၵိၼ်၊ တူမ်ႈၵိၼ်၊ ၸီႇၵိၼ်၊ ၵူဝ်ႈၵိၼ်ၶိင် ပဵၼ်ဢီႈယႃတင်းၼၼ်ႉၶႃႈၼႃႇ၊ ပဵၼ်ဢီႈယႃ ဢႃႇယုဝတ်ႉထၼၶႃႈ။ ၼႆႉၵေႃႈ မၼ်းမီးယူႇၼႂ်းသွင်ၽႆး ႁင်းၽႂ်ႁင်းမၼ်းၼႃႇ၊ ဢမ်ႇလႆႈသိုဝ်ႉၶႃႈလူး ၶိင်ၼႆႉ။ ယဝ်ႉၵေႃႈ ပေႃးႁဝ်းၵိၼ်ပၼ်ၵူႈဝၼ်းၵူႈဝၼ်းၼႆႉ ႁဝ်းပဵၼ်ယႃ။ ၵူၺ်းၵႃႈ လူဝ်ႇလႆႈၵိၼ်ပၼ်ၵူႈဝၼ်းၶႃႈၼႃႇ။ တီႈၵေႇသုတ်းၼႆႉ လူဝ်ႇၵိၼ်ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ။ ၵၢင်ၼႂ် ၵိၼ်ၵပ်းၶဝ်ႈႁၵ်းမိုဝ်းၼိုင်ႈ၊ ၵၢင်ၶမ်ႈ ၵိၼ်ၵပ်းၶဝ်ႈႁၵ်းမိုဝ်းၼိုင်ႈ။ ပေႃးၵိၼ်ပၼ်တႃႇသေႇႁဵတ်းၼၼ် မၼ်းၸင်ႇၵွႆႈပဵၼ်ယႃ။ မၼ်းဢမ်ႇၸႂ်ႈဝႃႈ ပေႃးၺႃးၵေႃႈၵိၼ်၊ ပေႃးဢမ်ႇၺႃးၵေႃႈဢမ်ႇၵိၼ်၊ ပေႃးမီးၵေႃႈၵိၼ်၊ ပေႃးဢမ်ႇမီးၵေႃႈဢမ်ႇၵိၼ်ၼႆ။ ဢၼ်ၼၼ်ႉ မၼ်းၵိၼ်ၶၢတ်ႇၶၢတ်ႇႁေၵေႃႈ မၼ်းဢမ်ႇတေႃႇၼိူင်ႈ။ ပေႃးဢမ်ႇတေႃႇၼိူင်ႈၼႆၵေႃႈ ဢမ်ႇပဵၼ်ယႃၵေႃႈ။ ပေႃးႁဝ်းၶႂ်ႈႁႂ်ႈပဵၼ်ယႃၼႆ ႁဝ်းလူဝ်ႇၵိၼ်ပၼ် တႃႇသေႇ။ ၵူၺ်းၵႃႈ ပိူၼ်ႈၵိၼ်ဢိတ်းဢိတ်းၵူၺ်း ပိူၼ်ႈဢမ်ႇၵိၼ်ၼမ်။ ၵၢင်ၼႂ်ဢိတ်းၼိုင်ႈ ၵၢင်ၶမ်ႈဢိတ်းၼိုင်ႈ ႁဵတ်းၼႆ ၵိၼ်ၵႂႃႇ မၼ်းတေၶဝ်ႈၵႂႃႇၼႂ်းၼိူဝ်ႉၼႂ်းလိူတ်ႈႁဝ်းႁေၵေႃႈ ဢၼ်ထၢတ်ႈမၼ်းၼႆႉ တေမိူၼ်ၼင်ႇဢီႈယႃၼၼ်ႉၼႃႇ။ သမ်ႉပေႃးဝႃႈမီးဢိတ်းၵူၺ်းၵေႃႈ ၵႂႃႇပဵၼ်ဢီႈယႃ ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ်။ ႁမ်ႉ မၼ်းမိူၼ်ၸိူင်ႉၵူၼ်းၵိၼ်ၼမ်ႉမၢၵ်ႇၽႃႈၼၼ်ႉၼႃႇ။ ၵူၼ်းၵိၼ်ၼမ်ႉမၢၵ်ႇၽႃႈၼႆႉ ပိူၼ်ႈဝႃႈၼမ်ႉမၢၵ်ႇၽႃႈၼႆႉ ပဵၼ်ဢီႈယႃလီၼႃႇၼႆ။ ၵူၺ်းၵႃႈ လၢႆးၵိၼ်မၼ်း သြႃႇဝုၼ်ႇၶဝ်ၸႂ်ႉ ၵၢင်ၼႂ်ၵိၼ်ၵွၵ်း ၵၢင်ၶမ်ႈၵိၼ်ၵွၵ်း မၼ်းၸင်ႇၵွႆႈပဵၼ်ယႃၶႃႈ ၼမ်ႉမၢၵ်ႇၽႃႈၼႆႉ။ ၵၢင်ၼႂ်ၼႆႉၵေႃႈ ၵိၼ်ၼမ်ႉမၢၵ်ႇၽႃႈ သႂ်ႇၼမ်ႉဢုၼ်ႇၵွၵ်းၼိုင်ႈၼေႃႈ၊ ၼမ်ႉဢုၼ်ႇဢိတ်းဢိတ်းၼၼ်ႉၼႄႇ။ ၵၢင်ၶမ်ႈၵေႃႈ ၵိၼ်ၼမ်ႉမၢၵ်ႇၽႃႈ သႂ်ႇၼမ်ႉဢုၼ်ႇဢိတ်းၼိုင်ႈ ယဝ်ႉၵေႃႈၵိၼ်ပၼ်ၼမ်ႉမၢၵ်ႇၽႃႈၼႆႉ ၵၢင်ၼႂ်ၵွၵ်း ၵၢင်ၶမ်ႈၵွၵ်း ၸိူင်ႉၼႆ ၸင်ႇၵွႆႈပဵၼ်ယႃ။ ဢၼ်ပိူၼ်ႈဝႃႈယႃ ဢၼ်ၼႂ်းၼမ်ႉမၢၵ်ႇၽႃႈၼႆႉ ဝီႇတႃႇမိၼ်ႇၸီႇၼမ်ၼႃႇ၊ ပေႃးၵူၼ်းၵိၼ်ၼႆႉ လႆႈပဵၼ်ဢီႈယႃလီၼမ်ၼႃႇ။ ဢၼ်ၼၼ်ႉၵေႃႈ ပိူၼ်ႈၸႂ်ႉၵိၼ်ၵၢင်ၶမ်ႈၵၢင်ၼႂ်မိူၼ်ၵၼ်ၶႃႈၼႃႇ။ ပေႃးဝႃႈႁဝ်းယူႇယူႇႁႂ်ႈၵိၼ် ပေႃးမီးၵေႃႈၵိၼ် ပေႃးဢမ်ႇမီးၵေႃႈဢမ်ႇလႆႈၵိၼ် ၸိူင်ႉၼႆ မၼ်းၵေႃႈဢမ်ႇပဵၼ်ယႃၵေႃႈ မၼ်းၵေႃႈႁႂ်ႈၵိၼ်ပၼ်တႃႇသေႇ ၵိၼ်ပၼ်ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ် မၼ်ႈမၼ်ႈၸိူင်ႉၼၼ် မၼ်းတေပဵၼ်ယႃတႃႇႁဝ်း ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းလႆႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉၵူၼ်းထဝ်ႈ ဢသၢၵ်ႈ 72 ၼႃႇ ဢသၢၵ်ႈ 72 ပိူၼ်ႈထၢမ်ဝႃႈ ပေႃႈထဝ်ႈ ႁဵတ်းသင်လႄႈ ပေႃႈထဝ်ႈ ဢသၢၵ်ႈယၢဝ်းၵႄႇလႃႇၼႆ။ ပေႃႈထဝ်ႈၵေႃႈလၢတ်ႈဝႃႈ ၶႃႈၵိၼ်ၶႆႇၵႆႇ ၶႆႇၵႆႇဢၼ်မၼ်းလဵင်ႉၵူၺ်းမၼ်းၼႃႇ ၶႆႇၵႆႇဢၼ်မီးပေႃႈမၼ်းၼႃႇ မၼ်းၵိၼ်ၵူႈဝၼ်းၶႃႈ ဝၼ်းသွင်ႁူၺ်ႇ။ ၵၢင်ၼႂ်မၼ်းၵိၼ်ႁူၺ်ႇၼိုင်ႈ ၵၢင်ၶမ်ႈမၼ်းၵိၼ်ႁူၺ်ႇၼိုင်ႈ မၼ်းႁဵတ်းႁိုဝ်ၵိၼ်ၵေႃႈယဝ်ႉ မၼ်းၵိၼ်ယူႇတႃႇသေႇၼႆၶႃႈ။ မၢင်ပွၵ်ႈၵေႃႈတူမ်ႈၵိၼ်ၼႃႇ မၢင်ပွၵ်ႈၵေႃႈတူမ်ႈၵိၼ် မၢင်ပွၵ်ႈၵေႃႈမၼ်းၼိုင်ႈၵိၼ် မၼ်းၵေႃႈၵိၼ်ႁႂ်ႈပဵၼ်ဢႃႁၢၼ်မၼ်းတႃႇသေႇၼၼ်ႉၼႃႇ။ မၼ်းဢမ်ႇ တီႈၵေႇသုတ်းၼႆႉ ၼိုင်ႈဝၼ်းၼိုင်ႈလုၵ်ႈၼႆႉ မၼ်းဢမ်ႇလွတ်ႈၼႆဝႃႇ။ ၼိုင်ႈဝၼ်းၼိုင်ႈလုၵ်ႈၼႆႉ မၼ်းဢမ်ႇလွတ်ႈ မၼ်းၵိၼ်မၼ်း။ မိူဝ်ႈလဵဝ်ၼႆႉ ဢသၢၵ်ႈ 70 ပၢႆ ပေႃးပိူၼ်ႈၵႂႃႇလႅၼ်ႈၼႂ်းၵွင်းပူႇလုင်းၼႃႇ မၼ်းၵေႃႈလႅၼ်ႈၸွမ်းပိူၼ်ႈဢႃႉ။ ပိူၼ်ႈလႅၼ်ႈႁႃႈႁွပ်ႈ မၼ်းၵေႃႈလႅၼ်ႈႁႃႈႁွပ်ႈ၊ ပိူၼ်ႈလႅၼ်ႈသၢမ်ႁွပ်ႈ မၼ်းၵေႃႈလႅၼ်ႈသၢမ်ႁွပ်ႈ။ ပိူၼ်ႈၵေႃႈထၢမ် ပေႃႈထဝ်ႈ ၵိၼ်သင်လႃႇ ၼႃႇ ၵိၼ်သင်လႃႇ ပေႃႈထဝ်ႈ။ ႁဝ်းလႅၼ်ႈသၢမ်ႁွပ်ႈ ပေႃႈထဝ်ႈၵေႃႈလႅၼ်ႈသၢမ်ႁွပ်ႈ။ မၼ်းၵေႃႈဝႃႈ ဢႃႁၢၼ်ဢၼ်တီႈၵိၼ်ၼႆႉၼႃႇ ၶႆႇၵႆႇ မၼ်းၵိၼ်ၼႆႉ တီႈၵေႇသုတ်း တီႈဢမ်ႇလုတ်ႈဢမ်ႇႁၢမ်းၼႆႉ ဝၼ်းလုၵ်ႈ ၵိၼ်ပၼ်ၵူႈဝၼ်း။ မၼ်းဝႃႈ ၶႆႇၵႆႇၼိုင်ႈလုၵ်ႈၵေႃႈ မိူၼ်ၵႆႇၼိုင်ႈတူဝ်ၼႃႇ ဝႃႈၼၼ်ၼႃႇ။ ၼၼ်ႉၵေႃႈ ဢသၢၵ်ႈယၢဝ်း ယဝ်ႉၵေႃႈ မီးႁႅင်းလႅၼ်ႈ။ ၵူၼ်းတီႈမိူင်းၼႆႉၼႆႉ ပေႃးၵၢင်ၶမ်ႈၼႆႉ ပေႃး 3 မူင်းၶိုင်ႈၼႆႉၵေႃႈလႅၼ်ႈ၊ ပေႃး 5 မူင်း 6 မူင်းၵေႃႈ မိူဝ်းႁိူၼ်းၽႂ်မၼ်းၼႃႇ။ ၵၢင်ၶမ်ႈၵေႃႈလႅၼ်ႈ ၵၢင်ၼႂ်ၵေႃႈလုၵ်ႉ ပေႃးတၼ်းၼႃႇ ၵၢင်ၼႂ်ၵေႃႈလုၵ်ႉၵေႃႈလႅၼ်ႈ ၸိူဝ်းတၼ်းၼၼ်ႉၼႃႇ ၶဝ်ႁဵတ်းၸိူင်ႉၼၼ်။ ပေႃးၶဝ်ၺႃးၵၼ် ၶဝ်ၵေႃႈထၢမ်ၵၼ် ဢုပ်ႇၵၼ် ၵူၼ်းဢႃႇယုယိုၼ်းယၢဝ်းၶဝ်ၼႆႉ။ မိူဝ်ႈၼႆႉၵေႃႈ ဢဝ်လွင်ႈၶိင် မႃးတေႃႇတႆႇၶႆႈၼႄ ပဵၼ်ပွၵ်ႈထီႉသွင်။ ၶိင်ၼႆႉ ပဵၼ်ယႃႈလီၶႃႈၼေႃႈ။ ၵူၼ်းၵိၼ်ၼေႃႈၵေႃႈ ပဵၼ်ယႃႈလီ။ တွင်ႉၶူၼ်ႉ တွင်ႉၵပ်ႉ တွင်ႉယိုင်ႈ တွင်ႉသတ်း ၶႆႈဢွၵ်ႇ ၶႆႈႁၢၵ်ႈ ၸိူဝ်းၼႆႉလႄႈ ဢမ်ႇလူဝ်ႇၵိၼ်ယႃႈသင်ဢႃႈ၊ ၵိၼ်ၶိင်ၵေႃႈႁၢႆဢႃႈ ႁၢႆဢႃႈၼႃႇ။ ၵိၼ်ၼမ်ႉၶိင်ၵေႃႈႁၢႆဢႃႈၶႃႈ။ ၵမ်းၼႆႉ ၶႃႈတေတူၺ်းမၢႆၽူင်း ပၼ်ပေႃႈမႄႈပီႈၼွင်ႉႁဝ်းၶဝ်ဢႃႈ။ ပေႃးဝႃႈ ၽႂ်ၶႂ်ႈတူၺ်းမၢႆၽူင်း ထၢမ်ၶဝ်ႈမႃးၶႃႈ။ မၢႆၽူင်းၸွင်ႇလီ မၢႆၽူင်းၸွင်ႇၶႅမ်ႉ မၢႆၽူင်းၸွင်ႇမီးငိုၼ်း။ ယဝ်ႉၵေႃႈ ပေႃးၽႂ်ၶႂ်ႈလႆႈမၢႆၽူင်းမႂ်ႇ ၶႃႈၵေႃႈပဵၼ်ၵူၼ်းၶၢႆမၢႆၽူင်းၶႃႈ။ ၶႃႈၶၢႆမၢႆၽူင်းဢၼ်လီမၼ်း။ ပေႃးၶႂ်ႈလႆႈမၢႆၽူင်း မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇမီးပႃႇရမီႇ ၸွင်ႇမီးဢမ်းၼၢတ်ႈ ၸွင်ႇမီးမဵတ်ႉတႃႇ ၵေႃႈထၢမ်ၶဝ်ႈမႃးၼႃႇ။ ပေႃးဝႃႈထၢမ်ၶဝ်ႈမႃးၼႆႉ ပေႃးသမ်ႉဝႃႈ ၸႂ်ႉလႆႈဢႃႈၼႆၵေႃႈ ပွင်ႇဝႃႈၸႂ်ႉၼၼ်ႉၼႃႇၼႃႇ။ ပေႃးသမ်ႉဝႃႈႁႃမႂ်ႇ ဢၼ်ဝႃႈၼၼ်ႉ လူဝ်ႇလႆႈႁႃမႂ်ႇဢႃႈ။ ၶႂ်ႈမႃးသိုဝ်ႉတီႈပေႃႈသြႃႇၵေႃႈလႆႈ ၶႂ်ႈၵႂႃႇသိုဝ်ႉတၢင်ႇတီႈၵေႃႈလႆႈ ၵမ်ႉၸႂ်။ ပေႃးဝႃႈသူၸဝ်ႈယူႇ ၵေႃႉတီႈၵေႃႉတၢင်းၼႃႇ ယူႇၵေႃႉဝၢၼ်ႈၵေႃႉမိူင်းၼႃႇ ယူႇၵေႃႉတီႈၵေႃႉတၢင်း ၶႂ်ႈသိုဝ်ႉတီႈလႂ်သိုဝ်ႉ ၶႃႈတေလၢတ်ႈတူၺ်းပၼ် သူၸဝ်ႈတႅမ်ႈၶဝ်ႈမႃးၶႃႈ။ တႅမ်ႈၶဝ်ႈမႃးၶႃႈ ၵေႃႈမႂ်ႇသုင်ၶႃႈ 061 921 4929 ဢၼ်ၼႆႉႁႃမႂ်ႇၶႃႈ။ ပေႃးဝႃႈမၼ်းမီး 21 ၶႃႈ၊ 21 ၼႆႉ ပိူၼ်ႈႁၵ်ႉၶႃႈၼေႃႈ၊ 21 ၼႆႉ ပိူၼ်ႈႁၵ်ႉ၊ ၵူၼ်းႁၵ်ႉမၼ်းမီးၶႃႈ။ 21 12 ၼႆႉ ပိူၼ်ႈႁၵ်ႉ၊ 13 31 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ၊ 18 81 ၺႃးပႅတ်ႉ ၺႃးလႅၼ်ၼႃႇ။ ၵမ်းၼႆႉသမ်ႉ 27 72 ဢၼ်ၼႆႉၽၢၼ်ငိုၼ်း၊ 37 73 ဢၼ်ၼႆႉတုၵ်ႉၶ၊ 67 76 ဢၼ်ၼႆႉၺႃးၽေးၼႃႇ။ ယဝ်ႉၵေႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ ၸိူဝ်းၼႆႉ သူၸဝ်ႈလူဝ်ႇတွင်းဝႆႉၼႃႇ။ မႂ်ႇသုင်ၶႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 49၊ ၵူၼ်းဝၼ်းၸၼေႇ ဢသၢၵ်ႈ 49 ၼႂ်းပီၼႆႉၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ႇၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းဝၼ်းၸၼေႇ ဢၶိင်ႇၵၢင်ၶိုၼ်း 10 မူင်း သဵင်ႈၵႃႈ မႃးသိုဝ်ႉလိၵ်ႈပိတၵၢတ်ႈ သၢမ်ၵွင် 10 ပပ်ႉ ဢဝ်တႅမ်ႈၸိုဝ်ႈသႂ်ႇ ၵူႈပပ်ႉ ၵူႈပပ်ႉသေ ဢဝ်မိူဝ်းၵူၵ်းၵၢႆႇဝႆႉ တီႈၶဵင်ႇၽြႃးၸဝ်ႈၵဝ်ႇၼႃႇ။ ပေႃးၸိူင်ႉၼၼ် ၸင်ႇၵွႆႈလီၼႃႇ။ မႂ်ႇသုင်ၶႃႈ 061 9238 8085 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ 094 516 3647 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ 082 191 3522 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈ 12 ၵေႃႈမီး 13 ၵေႃႈမီး။ ယဝ်ႉၵေႃႈ မႂ်ႇသုင်ၶႃႈ 063 5414 794 ဢၼ်ၼႆႉ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ 062 674 3266 ဢၼ်ၼႆႉ ႁႃမႂ်ႇၶႃႈ။ မၼ်းမီး 67 ၼႂ်းၵၢင်ၶႃႈ။ မင်္ဂလာပါ 085 328 9496 ဢၼ်ၼႆႉ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ 066 120 4719 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈမၼ်းမီး 12 ၵူၼ်းမီး 12 21 ၼႆႉ ပိူၼ်ႈႁၵ်ႉၶႃႈၼႃႇ။ မၼ်းမီးၵူၼ်းႁၵ်ႉၶႃႈၼေႃႈ။ ၽႂ်ဢမ်ႇႁၵ်ႉၶႃႈ ပိူၼ်ႈလီၸင်းၵူၺ်းဢႃႈ။ 094 094 874 7546 ဢၼ်ၼႆႉ ၸႂ်ႉလႆႈၶႃႈ။ 095 097 4247 ဢၼ်ၼႆႉ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ 062 3895 143 ဢၼ်ၼႆႉ ၸႂ်ႉလႆႈၶႃႈ။ ပေႃးဝႃႈဢဝ် 43 34 ၵႂႃႇဝႆႉတၢင်းပၢႆၼႆႉ ပိူၼ်ႈဝႃႈပဵၼ်ၵူၼ်းသူပ်း ပဵၼ်ၵူၼ်းသူပ်း သူပ်း ပဵၼ်ၵူၼ်းသူပ်းၶူမ်ၼႆယူႇ၊ ပဵၼ်ၵူၼ်းသူပ်းၶူမ်။ ပေႃးၽႂ်ဢဝ် 43 34 ၵႂႃႇဝႆႉတၢင်းပၢႆၼႆႉ ပဵၼ်ၵူၼ်းသူပ်းၶူမ်။ ပေႃးလၢတ်ႈသင်မႃးၶူမ်ၵေႃႈ မၼ်းမႅၼ်ႈပိူၼ်ႈၼၼ်ႉၼႃႇ၊ ၸႂ်ဝၢင်းၶူမ်။ 093 2300 644 ဢၼ်ၼႆႉ ႁႃမႂ်ႇၶႃႈ။ 082 359 8957 ၸႂ်ႉလႆႈၶႃႈ။ 082 519 601 ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼၵ်ႉၶၢတ်ႈၵူၼ်းလႄႈ ၼၵ်ႉၶၢတ်ႈၽီလူး ၸွင်ႇယူႇၸွမ်းၵၼ်လႆႈၶႃႈ၊ ၸွမ်းလႆႈၶႃႈဢေႃႈ၊ လႆႈၶႃႈဢေႃႈ။ 065 584 7795 7759 ဢၼ်ၼႆႉ ၸႂ်ႉလႆႈၶႃႈ။ 066 102 4719 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 065 584 7759။ ၵမ်ႈၽွင်ႈပဵၼ်မၢၼ်ႈ တႅမ်ႈလိၵ်ႈမၢၼ်ႈမႃး၊ ၵမ်ႈၽွင်ႈပဵၼ်ထႆး တႅမ်ႈလိၵ်ႈထႆးမႃး ၼႃႈ။ မႂ်ႇသုင်ၶႃႈ ၼႆၼႃႈ။ ပေႃးပဵၼ်မၢၼ်ႈၵေႃႈ မင်္ဂလာပါ ၼႆၼႃႈ။ ပေႃးပဵၼ်ထႆးၵေႃႈ สวัสดีครับ တႅမ်ႈၸိူင်ႉၼၼ်ၼႃႈ။ 094 449 1387 ႁႃမႂ်ႇၶႃႈ။ 092 186 7889 ႁႃမႂ်ႇၶႃႈ။ 092 186 7889 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 063 342 8582 ၸႂ်ႉလႆႈၶႃႈ။ 097 185 9919 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 065 912 5494 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 094 435 6175 ၸႂ်ႉလႆႈၶႃႈ။ မၢႆၽူင်းၶၢႆၵႂ်ၶႃႈ။ မၢႆၽူင်းၼိုင်ႈဢၼ်ၼႆႉ ၶၢႆ 1,500 ၶႃႈ။ ၼိုင်ႈဢၼ်ၶၢႆ 1,500 ၶႃႈ။ မႂ်ႇသုင်ၶႃႈ။ 094 435 6165 ဢၼ်ၼႆႉ ၸႂ်ႉလႆႈၶႃႈ ၶႅမ်ႉဢႃႈ။ မႂ်ႇသုင်ၶႃႈ။ 096 929916 097 57 824 824။ ၶႅမ်ႉတင်းသွင်ဢၼ်ၶႃႈ၊ လီတင်းသွင်ဢၼ်ၼႃႇ။ ပေႃးသိုဝ်ႉဢၼ်လဵဝ်ၵေႃႈ သိုဝ်ႉ 824 ၼၼ်ႉၼႃႇ၊ ပေႃးသိုဝ်ႉဢၼ်လဵဝ်။ ပေႃးသိုဝ်ႉလႆႈတင်းသွင်ဢၼ်ၵေႃႈလီဢႃႈ။ မႂ်ႇသုင်ၶႃႈ။ 093 129 1412 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 063 1202 0770 ႁႃမႂ်ႇၶႃႈ။ 092 871 6825 ဢၼ်ၼႆႉလီၶႃႈၼႆႉ မီး 168၊ 168 ၼႆႉပဵၼ်သထေး။ ၼိုင်ႈၼႆႉပဵၼ်ထီႉၼိုင်ႈ၊ ႁူၵ်းၼႆႉငၢႆႈၵူႈမဵဝ်း၊ ပႅတ်ႇၼႆႉပဵၼ်သထေးၼႆဝႃႇ။ မႂ်ႇသုင်ၶႃႈ။ 099 372 6991 ႁႃမႂ်ႇၶႃႈ။ ပေႃးဝႃႈမီး 37 37 ယဝ်ႉၵေႃႈမီး 72 ထႅင်ႈၼႃႇ။ ၸိူင်ႉၼႆၼႆႉ လူဝ်ႇႁႃမႂ်ႇၶႃႈ။ ဢၼ်တီႈယႃႇပေဢဝ်ၼႆႉ မီးယူႇႁူၵ်းၵူႈၵူၺ်း။ ႁႂ်ႈယႃႇပေဢဝ်ႁူၵ်းၵူႈၼႆႉ 12၊ 13၊ 18၊ 27၊ 37၊ 67 ၵႃႈၼၼ်ႉၼႃႇ ယႃႇပေဢဝ်လႃးလႃး။ ပေႃးတူဝ်မီးၵွင်ႉမီးယၢင်ၼႆႉ ပေႃးမၼ်းမႃးယူႇၼိူဝ်ႁိူၼ်းၼႆႉ လူဝ်ႇလႆႈၶၢႆႉမၼ်းၵႂႃႇယူႇပႅတ်ႈတၢင်ႇတီႈ။ ပေႃးမၼ်းမႃးယူႇတီႈႁိူၼ်း ပေႃးပဵၼ်တူဝ်မီးၵွင်ႉမီးယၢင်ၼႆႉတင်းမူတ်း ပေႃးမၼ်းမႃးတႅမ်ႇမႃးမႃႉႁဝ်း ပေႃးမၼ်းမႃးယူႇသုင် ပဵၼ်ၽေးတေႃႇၵူၼ်းႁဝ်းၼႃႇ။ ပေႃးဝႃႈတေႃႇမႃးယူႇသုင် ပိူၼ်ႈၵေႃႈယႃႉပႅတ်ႈ၊ ၽိုင်ႈမႃးယူႇသုင် ပိူၼ်ႈၵေႃႈယႃႉပႅတ်ႈၼႃႇ။ ပေႃးဝႃႈတႂ်ႈႁိူၼ်းမီးလွၼ်ပူၵ်ႇ ပိူၼ်ႈၵေႃႈၵႂႃႇသိုဝ်ႉၼမ်ႉသူမ်ႈသၢႆသူးၼၼ်ႉၼႃႇ၊ ၼမ်ႉသူမ်ႈသၢႆသူးမႃးထွၵ်ႇ ၼမ်ႉသူမ်ႈသၢႆသူးႁဝ်းၵိၼ်ၼႆႉ ပေႃးမႃးထွၵ်ႇ ပူၵ်ႇၵေႃႈပၢႆႈမူတ်းဢႃႉ မၼ်းယူႇဢႃႉ။ ထႅင်ႈမဵဝ်းၵေႃႈ ပေႃးဝႃႈမိူင်းတႆးၼႆႉ မီးၼမ်ႉသူမ်ႈသၢႆသူးၼႆၵေႃႈ ၵႂႃႇဢဝ်ယွတ်ႈမႆႉယူႇၵလိတ်ႉၼႃႇ၊ ယွတ်ႈမႆႉယူႇၵလိတ်ႉ ဝႂ်မၼ်း ယွတ်ႈမၼ်းၼႃႇ ဢဝ်ယွတ်ႈမၼ်းမႃးတူမ်ႈ မႃးတူမ်ႈလိူတ်ႇလိူတ်ႇ ပေႃးလိူတ်ႇဢဝ်ဝႆႉႁႂ်ႈၵတ်း ပေႃးၵတ်းဢဝ်ၼႆ ဢဝ်ၼမ်ႉသူမ်ႈ ဢမ်ႇၸႂ်ႈ ဢဝ်ၼမ်ႉတူမ်ႈမႆႉယူႇၵလိတ်ႉၼၼ်ႉ ဝႂ်မၼ်းၼႃႇ ဝႂ်မၼ်း ယွတ်ႈၼၼ်ႉ ဢဝ်ၵႂႃႇသိတ်ႇတီႈပူၵ်ႇမႃးမီးတႂ်ႈႁိူၼ်းၼႃႇ ပူၵ်ႇၵေႃႈတၢႆမူတ်းဢႃႉ မူတ်ႉၵေႃႈပၢႆႈမူတ်း ပူၵ်ႇၵေႃႈပၢႆႈမူတ်းၶႃႈ။ ပူၵ်ႇတၵႃႉပူၵ်ႇ ပၢႆႈမူတ်း၊ မူတ်ႉတၵႃႉမူတ်ႉ ပၢႆႈမူတ်းၼႃႇ။ တူၼ်ႈမႆႉယူႇၵလိတ်ႉ တီႈမိူင်းတႆးၼႆႉ ၼမ်ယႃႉ တူၼ်ႈမႆႉယူႇၵလိတ်ႉ ပိူၼ်ႈၽုၵ်ႇဝႆႉၸွမ်းသင်ၽင်ႇတၢင်းၼႃႇ။ မႆႉဢၼ်ပိူၼ်ႈဢဝ်ၵႂႃႇႁဵတ်းၸေႈၼၼ်ႉၼႃႇ ၼႆႉ ၸေႈမဵဝ်းၼႆႉ ပိူၼ်ႈဢဝ်မႆႉယူႇၵလိတ်ႉႁဵတ်းမႃးၼႆႉ ၸေႈမဵဝ်းၼႆႉၼႃႇ ပိူၼ်ႈဢဝ်တူၼ်ႈမႆႉယူႇၵလိတ်ႉၵႂႃႇႁဵတ်းမႃး။ မႆႉယူႇၵလိတ်ႉၼႆႉ ဢွၵ်ႇၸွမ်းၽင်ႇတၢင်း ၸွမ်းသူၼ် ၸွမ်းႁိူၵ်ႈၼႃႇ။ ၵူၺ်းၼႃႇ ၵူၼ်းဝၢၼ်ႈၼႆႉ ဢမ်ႇၵျိူၵ်ႈ။ ၵူၼ်းဝၢၼ်ႈဝႃႈ လီ မႆႉယူႇၵလိတ်ႉၼႆႉ ပေႃးမႃးဢွၵ်ႇၼႆႉ ၼမ်ႉႁႅင်ႈၼႃႇ ၶဝ်တႅပ်းပႅတ်ႈတိၵ်းတိၵ်း။ ပေႃးဢွၵ်ႇၵႃႈလႂ်ၵေႃႈ ၼမ်ႉႁႅင်ႈၼႃႇ မၼ်းလုတ်ႇၼမ်ႉ ၼမ်ႉႁႅင်ႈၼႃႇ။ ပေႃးဝႃႈ ပူၵ်ႇဝႃႈ မူတ်ႉဝႃႈ ၸိူင်ႉၼႆၼႃႇ ၽႂ်ပူၵ်ႇမႃးၶိုၼ်ႈႁိူၼ်း မူတ်ႉမႃးယူႇၼႂ်းႁိူၼ်းၼႃႇ ဢဝ်ဝႂ်မႆႉယူႇၵလိတ်ႉမႃးတူမ်ႈႁႅဝ်းၵေႃႈ ၵႂႃႇသိတ်ႇဢႃႉ ပူၵ်ႇၵေႃႈပၢႆႈ မူတ်ႉၵေႃႈပၢႆႈ။ သမ်ႉထႅင်ႈမဵဝ်းၼိုင်ႈ ပေႃးပဵၼ်ၵူၼ်းယူႇၼႂ်းဝဵင်းၼႃႇ ပေႃးၵူၼ်းယူႇၼႂ်းဝဵင်း လႆႈၵႂႃႇသိုဝ်ႉႁိၼ်သူမ်ႈၶႃႈ ၵႂႃႇသိုဝ်ႉႁိၼ်သူမ်ႈ ၵႂၢမ်းမၢၼ်ႈပိူၼ်ႈဝႃႈ ၵျွၵ်ႉၶိၼ်ႇၼႆၼၼ်ႉ ပိူၼ်ႈဢဝ်သႂ်ႇၼႂ်းၼမ်ႉၼႆႉ ၼမ်ႉၼႆႉသႂ်လူင်းၵႂႃႇၼၼ်ႉၼႃႇ ၼၼ်ႉၼႃႇ မၢၵ်ႇႁိၼ်သူမ်ႈ ၵႂႃႇသိုဝ်ႉႁႅဝ်းၵေႃႈ မႃးတမ်ၽွင်ၽွင် မႃးတမ် တမ် တမ်ၼႃႇ ပေႃးတမ်ၽွင်ၽွင်ဢဝ်ၼႆ ဢဝ်သႂ်ႇၼႂ်းၼမ်ႉ ဢဝ်သႂ်ႇၼႂ်းၼမ်ႉႁႅဝ်း ဢဝ်ၶိုၼ်းၵႂႃႇသိတ်ႇ ပေႃးသိတ်ႇၼႆ ပူၵ်ႇဢၼ်မီးတႂ်ႈႁိူၼ်း မူတ်ႉဢၼ်မီးတႂ်ႈႁိူၼ်းၵေႃႈ ပၢႆႈၵႂႃႇမူတ်း။ ဢဝ်သိတ်ႇသူၼ်ၽၵ်းၵေႃႈလႆႈၼႃႇ။ မိူၼ်ၸိူင်ႉႁဝ်းၽုၵ်ႇမၢၵ်ႇၽိတ်ႉမၢၵ်ႇၶိူဝ်ဝႆႉ ဢလူဝ်း မူတ်ႉမႃးၶိုၼ်ႈၼႃႇႁေး မူတ်ႉယၢင်းဝႃႈ မူတ်ႉမၢၼ်ႈဝႃႈ မူတ်ႉမူၼ်ႇမၢၼ်ႈဝႃႈ မူတ်ႉယၢင်းလႅင်ဝႃႈ မူတ်ႉယၢင်းလမ်ဝႃႈ ၸိူင်ႉၼႆ မူတ်ႉမဵဝ်းၸၢင်ႈၶူပ်းၽၵ်းႁဝ်းၼၼ်ႉၼႃႇ။ ဢလူဝ်း မူတ်ႉယၢင်းလႅၼ်ဝႃႈ ၸိူင်ႉၼႆ ၼမ်ၼႃႇ။ မူတ်ႉမူၼ်ႇမၢၼ်ႈဝႃႈ ၸိူင်ႉၼႆ မၼ်းၸၢင်ႈယႃႉၽၵ်းဢႃႈ။ မိူဝ်ႈႁဝ်းယူႇဝၢၼ်ႈၼွၵ်ႈ ႁဝ်းၵေႃႈႁၼ်လိူင်ႇဢႃႈ ၸိူင်ႉၼႆ။ ပေႃးၵူၼ်းၵႂႃႇယဵပ်ႇ သမ်ႉၶူပ်းၵူၼ်းဢႃႈ ၸီႈၵူၼ်းၸဵပ်းၸႃႉ ၼၼ်ႉၼႃႇ။ ပေႃးမီးၸိူင်ႉၼၼ်ၼႆ ဢဝ်ဝႂ်မႆႉယူႇၵလိတ်ႉ တူမ်ႈႁႂ်ႈသိတ်ႇၵေႃႈႁၢႆ။ ပေႃးဢမ်ႇၼၼ်ၵေႃႈ ၵႂႃႇသိုဝ်ႉႁိၼ်သူမ်ႈၼႃႇ ႁိၼ်သူမ်ႈၼႃႇ မၢၵ်ႇႁိၼ်သူမ်ႈၼၼ်ႉၼႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ၵျွၵ်ႉၶိၼ်ႇၼႃႇ။ ပေႃးၵႂႃႇသိုဝ်ႉလၢၼ်ႉမၢၼ်ႈၵေႃႈ ထၢမ်ဝႃႈ ၵျွၵ်ႉၶိၼ်ႇ။ ၵျွၵ်ႉၶိၼ်ႇၼႆႉ ပေႃးပိူၼ်ႈဢဝ် ပေႃးပဵၼ်ၵိင်ႇႁႄႉမဵၼ် ပိူၼ်ႈဢဝ်မႃးတႃးၵိင်ႇႁႄႉၵေႃႈႁၢႆ။ ပေႃးဝႃႈၼမ်ႉမေႃႇႁဝ်းၼႆႉ မၼ်းဢမ်ႇသႂ်ၼႆ ဢဝ်ထိုမ်ႈဢဝ်ၼၼ်ႉ ၼမ်ႉမေႃႇၼၼ်ႉ ၼမ်ႉၵေႃႈသႂ်ၵမ်းလဵဝ်ဢႃႈၼႃႇ။ ၵျွၵ်ႉၶိၼ်ႇၼႆႉ ၸႂ်ႉလၢႆလၢႆ လၢႆတီႈ မၢၵ်ႇႁိၼ်သူမ်ႈၼႆႉၼႃႇ။ ၵမ်းၼႆႉ ပေႃးမူတ်ႉမႃးၵျႃႉသူၼ်ၽၵ်းႁဝ်း ႁဝ်းၵေႃႈမႃးတမ်ၽွင်ၽွင်ႁႂ်ႈၽေႃႇၼမ်ႉ ႁႂ်ႈၵေႃႈသိတ်ႇ ၸွမ်းငဝ်ႈၽၵ်းႁဝ်းၼၼ်ႉၼႃႇ။ ဢလူဝ်း မူတ်ႉၵေႃႈပၢႆႈမူတ်းဢႃႈ ပူၵ်ႇၵေႃႈပၢႆႈမူတ်းၶႃႈၼႃႇ။ 0979962485 ၸႂ်ႈလႄႈၶႃႈ။ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းယဝ်ႉၶႃႈ ၸူမ်းယဝ်ႉၶႃႈ တီႈမွၵ်ႇလႄႈမႃးၶႃႈ ၸူမ်းၶႃႈ။ မႂ်ႇသုင်ၶႃႈ ထၢမ်ၶဝ်ႈမႃးၶႃႈ။ ၽႂ်ၶႂ်ႈထၢမ် မၢႆၽူင်းၸွင်ႇလီဢမ်ႇလီၼႃႇ ထၢမ်ၶဝ်ႈမႃး။ ၵူၺ်းၵႃႈ ပေႃးတေထၢမ်ၶဝ်ႈမႃးၼႆ လူဝ်ႇတႅမ်ႈပႃးလိၵ်ႈသၢမ်တူဝ် တႅမ်ႈဝႃႈ မႂ်ႇသုင်ၶႃႈ ယဝ်ႉၵေႃႈ တႅမ်ႈမၢႆၽူင်းၼႃႇ။ တႅမ်ႈလိၵ်ႈမၢၼ်ႈၵေႃႈ မင်္ဂလာပါ၊ တႅမ်ႈလိၵ်ႈထႆးၵေႃႈ สวัสดีครับ။ တႅမ်ႈယဝ်ႉၵေႃႈ တႅမ်ႈမၢႆၽူင်းမႃးၼႃႇ။ မႂ်ႇသုင်ၶႃႈ 0818813091 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 09447337319 ႁႃမႂ်ႇၶႃႈ။ မၼ်းပႃးတူဝ်ငိုၼ်းၶႃႈၼႆႉ မၼ်းပႃးတူဝ်ငိုၼ်း ႁႃမႂ်ႇၼႃႇ။ 0933988204။ ႁႃမႂ်ႇၵေႃႈလီၶႃႈ။ 094445669669 ဢၼ်ၼႆႉ ၶႅမ်ႉၵႄႈၼေႃႈ ၶႅမ်ႉၵႄႈ။ 080992353356 ဢၼ်ၼႆႉၵေႃႈ ၶႅမ်ႉဢႃႈ။ ၵူၼ်းမီးသၢမ်ၼမ်ၼႆႉ ပၢႆးယူႇလီၵႅၼ်ႇၶႅင်ၼႃႇ ၵႅၼ်ႇၶႅင်ႁႅင်းယႂ်ႇ။ 0918752344 ႁႃမႂ်ႇၶႃႈ။ 0991262597 ႁႃမႂ်ႇၶႃႈ။ 09458317736 ႁႃမႂ်ႇၶႃႈ။ 0805010098 ႁႃမႂ်ႇၶႃႈ။ 0808490837 ႁႃမႂ်ႇၶႃႈ။ မႂ်ႇသုင်ၶႃႈ သျႄးပၼ်ပေႃႈသြႃႇၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ ပႄႇႁႃၵွင်တလႄႈ 0979998688 098839963 ၼႃႇ ဢဝ် 63 ၼႃႇ 63 လီဢႃႈ ဢဝ် 63။ မႂ်ႇသုင်ၶႃႈ ယူႇဝႆႉတၢင်းလႂ်ၶႃႈၼႃႇ ယူႇၵဵင်းမႆႇၶႃႈ။ မႂ်ႇသုင်ၶႃႈ 09678494488 ႁႃမႂ်ႇၶႃႈ။ မႂ်ႇသုင်ၶႃႈ 0623198978 0806482347 ၸႂ်ႉ 347 ၼႃႇ လွတ်ႈၽေးလီ။ ယူႇထႅဝ်လႂ်ၶႃႈ ယူႇၵဵင်းမႆႇၶႃႈ။ ဢၼ်တူဝ်ၼပ်ႉၼႆႉ ပေႃးပဵၼ်တူဝ် 8 ၼႆႉ ပဵၼ်ထၢတ်ႈၶမ်းၼႃႇ၊ ပေႃးပဵၼ်တူဝ် 9 ပဵၼ်ထၢတ်ႈၾႆး၊ ပေႃးပဵၼ်တူဝ် 8 ပဵၼ်ထၢတ်ႈၶမ်း။ ပေႃးၸိူင်ႉၼၼ်ၵေႃႈ တူဝ် 8 တူဝ် 9 ၼႆႉ ၸႂ်ႉလႆႈၵူႈၵေႃႉၼႃႇ၊ ၸႂ်ႉလႆႈၵူႈၵေႃႉ။ ပေႃးဝႃႈ တူဝ် 8 ၼႆႉ ပေႃးပဵၼ်ၵူၼ်းဝၼ်းသုၵ်းတႄႉ ဢမ်ႇပေႃးမႅၼ်ႈၵေႃႈၼႃႇ။ ၵူၺ်းၵႃႈ တူဝ် 8 ၼႆႉ ပဵၼ်ထၢတ်ႈၶမ်းၼႃႇ၊ ၶမ်းၼႆႉ လူဝ်ႇၵူႈၵေႃႉ။ ပေႃးၸိူင်ႉၼၼ်ၵေႃႈ ၵမ်ႈၼမ် သြႃႇႁဝ်းၶဝ် တေလၢတ်ႈဝႃႈ တူဝ် 8 တူဝ် 9 ၼႆႉ လူဝ်ႇမီးၵူႈၵေႃႉၼႃႇ၊ တူဝ် 8 တူဝ် 9 ၼႆႉ လူဝ်ႇမီးၵူႈၵေႃႉ။ မၼ်းၸင်ႇဝႃႈ 895 ၼႆၼေႃႈ၊ 895 ပေႃးဝႃႈမၼ်းလီၼႃႇ ၼႆဝႃႈ။ ႁႃႈၼႆႉၵေႃႈ လူဝ်ႇမီးၵူႈၵေႃႉ။ ႁႃႈၼႆႉပဵၼ်မီးသတိၼႆဝႃႇ။ ယဝ်ႉၵေႃႈ တူဝ်ပႅတ်ႇၼႆႉ ပဵၼ်ထၢတ်ႈၶမ်း လူဝ်ႇမီးၶမ်းဢွင်ႇၼႆဝႃႇ။ ၵေႃႈၶေႃၼႄႉၼမ်းႁႂ်ႈမီး 09475778243 ၸႂ်ႈလႄႈၶႃႈ။ 0824785164 ၸႂ်ႈလႄႈၶႃႈ။ 0804819476 ႁႃမႂ်ႇၶႃႈ။ 0926463969 ၸႂ်ႈလႄႈၶႃႈ။ 0616104082 ႁႃမႂ်ႇၶႃႈ။ 065654887 ၸႂ်ႈလႄႈၶႃႈ။ လႄႈ 0993570651 ႁႃမႂ်ႇၶႃႈ။ 0997832562 ၼႆႉ ၸႂ်ႈလႄႈၶႃႈ။ 0962960505 ႁႃမႂ်ႇၶႃႈၼႃႈ။ ဢဝ်ဝႂ်မၼ်းလႅင်ဢႃႈ ၵူၼ်းဢၼ်ပဵၼ်သိဝ် တီႈပဵၼ်တီႈလႂ်ၵေႃႈလႆႈ သိဝ် ပဵၼ်တီႈၵိင်ႇႁႄႉ ပဵၼ်တီႈၶႅၼ် ပဵၼ်တီႈၼႃႈ သိဝ်ၼႆႉ ယႃႇပေယႃႉ။ ပေႃးယႃႉ ၸၢင်ႈထႃႉၼႃႇ၊ ပေႃးဝႃႈၼႂ်းမီးၼွင် ပိူၼ်ႈယႃႉ။ ဢဝ်ဝႂ်မၼ်းလႅင်ၼႆႉ ယွတ်ႈမၼ်းလႅင်ၵေႃႈလႆႈ ဝႂ်မၼ်းလႅင်ၵေႃႈလႆႈ ဢဝ်မႃးၸွၵ်းတွင်ၵူၺ်ႈ ဢဝ်မႃးၸွၵ်းတွင်ၵူၺ်ႈႁေၵေႃႈ ထုပ်ႉ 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 တမ် တမ် တမ်ႁေ ၸွၵ်းတွင်ၵူၺ်ႈ။ ပေႃးတွင်ၵူၺ်ႈၼႆႉ ၶႅမ်ႉမႃးၼႆၼႆႉ ဢဝ်ဢွၵ်ႇ ႁေၵေႃႈ ၵီႈတွင်ၵူၺ်ႈႁေ ပေႃးၵီႈယဝ်ႉၶိုၼ်းၵေႃႈ ၺွပ်းဢဝ် ဝႂ်မၼ်းလႅင်ၼၼ်ႉ ယွတ်ႈမၼ်းလႅင် ဢၼ်ႁဝ်းတမ်တမ်ႁေၸွၵ်းၼၼ်ႉ ဢဝ်ႁေၵေႃႈ ဢဝ်မႃးပူဝ်ႉသႂ်ႇတီႈပဵၼ်ယဵၼ်းၼၼ်ႉ တီႈပဵၼ်သိဝ်ၼၼ်ႉ ဢဝ်ပူဝ်ႉဝႆႉၸိူင်ႉၼၼ်ၼႃႇ။ ဢဝ်ပူဝ်ႉဝႆႉၵေႃႈ ဢဝ်ၽႅၼ်ႇမႃးမတ်ႉဝႆႉ မၼ်းတေႁၢႆၵႂႃႇၵေႃႉလဵဝ်မၼ်းၶႃႈ။ ႁၢႆၵႂႃႇၵေႃႉလဵဝ်။ ယဝ်ႉ ပေႃးပဵၼ်ႁုတ်း ပေႃးပဵၼ်ႁုတ်းၼႆႉ ၵႂႃႇတီႈတူၼ်ႈမၢၵ်ႇၶၢမ်ၶႃႈ၊ ၵႂႃႇတီႈတူၼ်ႈမၢၵ်ႇၶၢမ် ဢဝ်ၵိင်ႇမၢၵ်ႇၶၢမ်ၼႆႉ မႃးထူတီႈႁုတ်းၼႆႉဝႃႈ တူၼ်ႈမၢၵ်ႇၶၢမ် ယႃပၼ်ႁုတ်းၶႃႈၼႆႉၼႆႉ ပဵၼ်တုမ်ႇပဵၼ်ႁုတ်းၼႆႉ ႁႂ်ႈႁၢႆသေၵမ်းၶႃႈၼႆႉ။ ဢဝ်ၵိင်ႇမၢၵ်ႇၶၢမ်ၼႆႉ မႃးထူ ထူ ထူ ထူႁႂ်ႈၼႆႉ မၼ်းၵေႃႈႁၢႆၵႂႃႇၵေႃႉလဵဝ်ၶႃႈ။ ဢမ်ႇႁူႉမိူဝ်ႈႁၢႆၶႃႈ၊ ဢမ်ႇႁၼ်မိူဝ်ႈႁၢႆ ႁၢႆၵႂႃႇၵေႃႉလဵဝ်မၼ်း။ ၵိင်ႇမၢၵ်ႇၶၢမ်ၶႃႈၼႃႇ။ ဢမ်ႇလူဝ်ႇယႃႉၶႃႈ ဢမ်ႇယႃႉၼႃႇ။ ပေႃးယႃႈၼႆႉ မၼ်းလိူတ်ႈၼႃႇ ယဝ်ႉၵေႃႈ မၼ်းမီးႁၢၵ်ႈမၼ်း။ 0618174854 ဢၼ်ၼႆႉ ႁႃမႂ်ႇၶႃႈ။ 0656171917 ဢၼ်ၼႆႉ ၸႂ်ႉလႆႈၶႃႈ။ 094563880 ႁႃမႂ်ႇၶႃႈ။ 09889963 ဢၼ်ၼႆႉလီဢေႃႈ။ 098979926 ဢဝ် 63 ၶႃႈ ဢဝ် 63 ဢဝ် 63 လီဢေႃႈ။ ပႄႇႁႃပူႇၵွင်တႄႉလႄႈၼႆႉ ဢဝ် 63 ၼႃႇ။ 098839963 ၼႃႇ ဢဝ် 63 63 လီဢေႃႈ။ လီတႄႉလီတင်းသွင်ဢၼ်ဢူႈ ၵူၺ်းၵႃႈ ပေႃးဢဝ် 63 ၼၼ်ႉလီၵႂႃႇၼႃႇ။ ပေႃးပဵၼ်ၵူၼ်းယိင်းၼႆႉ ဢဝ် 26 ၼႃႇ၊ ၵူၼ်းယိင်းၼႆႉ ဢဝ် 26၊ ပဵၼ်ၵူၼ်းၸၢႆး ဢဝ် 63။ ဢေႃႈ ယူႇႁၢင်လူင် ၵဵင်းမႆႇ၊ ပေႃႈသြႃႇယူႇတၢင်းၸမ် ဝတ်ႉပႃႇပဝ်ႉ၊ ၸမ်ဝတ်ႉပႃႇပဝ်ႉ ၵျွင်းတႆးၼၼ်ႉၼႃႇ တီႈပိူၼ်ႈၶၢႆၶူဝ်းတႆးၼမ်ၼမ် ၶၢႆထူဝ်ႇၽူႈၶဝ်ႈသွႆးၼမ်ၼမ် ၶၢႆတၢင်းၵိၼ်တႆးၼမ်ၼမ်ၼႃႇ တီႈပဵၼ်ၶၢႆၶူဝ်းတႆးၼမ်ၼမ် တီႈပဵၼ်ပွၵ်ႉတႆးၼမ်ၼမ်ၵၼ်ၼႆႉၼႃႇ တီႈၼႆႈ ယူႇၵၼ်ၼႆႉ။ မႂ်ႇသုင်ၶႃႈ 0649811630 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 0945414273 ဢၼ်ၼႆႉ ႁႃမႂ်ႇၶႃႈ။ 09774455168 ဢၼ်ၼႆႉလီဢႃႈ၊ ဢၼ်ၼႆႉလီတႄႉတႄႉၼႆႉၼႃႇ၊ 168 ၼႆႉ လီတႄႉတႄႉၼႃႇ။ ပေႃးႁိူဝ်ႇဢွၵ်ႇၼႃႇယဝ်ႉ သမ်ႉတၢင်းၼႂ်းၵတ်း ႁဵတ်းႁိုဝ်ၶႃႈ။ ၵိၼ်ၶိင်ၼၼ်ႉၼႃႇ ၼႃႇ ၵိၼ်ၶိင် ၶိုဝ်ႈၵိၼ်ၼမ်ႉၶိင် ၶိုဝ်ႈၵိၼ်ၼမ်ႉၶိင်။ 092646639469 ဢၼ်ၼႆႉ ၸႂ်ႉလႆႈၶႃႈ။ 0636580975 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 082319550 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0954360028 ႁႃမႂ်ႇၶႃႈ။ 098979968 ၸွင်ႇလီၶႃႈ၊ လီၶႃႈဢေႃႈ။ 68 လီၶႃႈဢေႃႈ။ 68 ၼႆႉ လီတႄႉတႄႉၼႃႇ၊ 68 ၼႆႉၼႃႇ လီတႄႉတႄႉ။ ၵူၼ်းဝၼ်းတိတ်ႉ 46 ၼႆႉၼႃႇ လီၵူႈမဵဝ်းၶႃႈ၊ လီၵူႈမဵဝ်းၶႃႈ။ 0925711 5368 လီၶႃႈ။ 0857111006 ၼႃႇ ႁၢမ်ႈပႆၶႃႈ သုၼ်ၼမ်ၼႃႇ။ 0949584474 ဢၼ်ၼႆႉၸႂ်ႉလႆႈၶႃႈ။ 0958636389 ဢၼ်ၼႆႉၸႂ်ႉလႆႈၶႃႈ။ 0660294993။ ပိူၼ်ႈႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႈ။ ပွင်ႇလီၼႆႉ သုၼ်မီးတူဝ်လဵဝ်ၵူၺ်းဢႃႈ။ ၵၼ်ႇတေႃးၶႃႈ။ 6368 6368 လီတင်းသွင်ဢၼ်ဢႃႈ။ ဢဝ် 63 ၼႆႉ ပေႃးလိူၵ်ႈဢဝ် 63 တင်း 68 ၵေႃႈ ဢဝ် 63 ၼၼ်ႉၼႃႇ။ ၵူၼ်းလုၵ်ႈဝၼ်း သွၵ်ႉယႃႇ ၵူၼ်းလုၵ်ႈဝၼ်းသွၵ်ႉယႃႇ တေလႆႈၸႂ်ႉၸိူင်ႉႁိုဝ်ၼႃႇဝႃႈ။ ၸႂ်ႉလႆႈၼမ်ၼႃႇၶႃႈ။ 15 မီးၵူၼ်းၸွႆႈ၊ 14 မီးသတိပိင်ႇၺႃႇ ပဵၼ်ၵူၼ်းပၢႆးဝူၼ်ႉလီ၊ 19 ၸိုဝ်ႈသဵင်လင် ၸိုဝ်ႈသဵင်လီ၊ 24 ပဵၼ်ၵူၼ်းလၵ်းလႅမ်၊ 36 ပဵၼ်ၵူၼ်းမီးမဵတ်ႉတႃႇလီ ပဵၼ်ၵူၼ်းလႅတ်း၊ 46 64 ၽႂ်ယူႇၸမ်ၵေႃႈ ၸွႆႈၸႂ်သိူဝ်းၸႂ်၊ 56 65 ပဵၼ်ၵူၼ်းမေႃႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်၊ 96 69 လႆႈငိုၼ်းလီ၊ 98 89 ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း၊ 78 87 ပဵၼ်ၵူၼ်းၸႂ်ၵႂၢင်ႈ။ ဢူဝ်း ၼမ်ၼႃႇ။ ပေႃးတေထၢမ်ဝႃႈ ၸႂ်ႉလႆႈၸိူင်ႉႁိုဝ်ၼႆ တွပ်ႇတင်းဝၼ်းၵေႃႈ ဢမ်ႇယဝ်ႉလႄႈ။ ပေႃးဝႃႈ ဢၼ်လီမၼ်းမီးပဵၼ်လၢၼ်ႉလၢၼ်ႉတူဝ်။ ၶေႃႈထၢမ်ၶေႃႈလဵဝ် တႄႇဝႃႈ တွပ်ႇတင်းဝၼ်းၵေႃႈ ဢမ်ႇယဝ်ႉလႄႈ။ ပေႃးဝႃႈ ထၢမ်ဝႃႈ ဢၼ်လႂ်ဢႃႈ တီႈဢၼ်ဢမ်ႇလီၸႂ်ႉၼႆတႄႉ လၢတ်ႈလႆႈၵမ်းလဵဝ် ပွတ်းပွတ်း။ ဢၼ်လႂ်လႃႇ တီႈဢမ်ႇလီၸႂ်ႉ လၢတ်ႈလႆႈၵမ်းလဵဝ်။ ပေႃးထၢမ်ဝႃႈ ဢၼ်လီၼႆႉ မီးပဵၼ်လၢၼ်ႉလၢၼ်ႉတူဝ် လီၼႃႇ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ 0638162565 ၸႂ်ႉၼႆၵေႃႈလႆႈယူႇ ၸႂ်ႉၼႆၵေႃႈလႆႈ။ ပေႃးၵူၼ်းဢၼ်မီး 56 65 ၼႆႉ တေႃႇၸူဝ်ႈသၢၵ်ႈမၼ်းၽၢၼ်ဢဝ်ဢႃႈ။ 565 656 ပူၼ်ႉတၢင်းၽၢၼ်ဢႃႈ။ 65 56 ၵေႃႈ ပူၼ်ႉတၢင်းၽၢၼ်မိူၼ်ၵၼ်ဢႃႈ။ 65 56 ၼႃႇ ပူၼ်ႉတၢင်းၽၢၼ်ဢႃႈ။ မၼ်းၽၢၼ်ဢဝ်ဢႃႈ ပေႃးမီး 56 65 ၵေႃႈ။ ၶမ်းမူၼ်း မိူင်းသၢမ်မွၵ်ႇၼႃႇ။ ဢူဝ်း ၸဝ်ႈၵေႃႈႁၢင်ႈလီ။ ၸဝ်ႈၵေႃႈလဝ်ႈထူၼ်ႈ မႂ်ႇသုင်ၶႃႈ 09661928585 ဢၼ်ၼႆႉၵေႃႈ သုတ်းယွတ်ႈယဝ်ႉ ဢၼ်ၼႆႉ ၸၢႆးထုၼ်း 0966 ယဝ်ႉၵေႃႈ 1928585 ဢၼ်ၼႆႉပဵၼ်ၵူၼ်းၵႄႇၼႃႇ ပဵၼ်ၵူၼ်းၵဵင်ႇ ပဵၼ်ၵူၼ်းလႅတ်း ၵူၼ်းၵေႃႉလႂ်ၸႂ်ႉ 1551 5151 551 155 8585 ၼႆႉ ပေႃးမၼ်းမီးသွင်တူဝ်ၼႆႉၼႃႇ ၵႂႃႇတူၺ်းလႃႈ ဢမ်ႇၸႂ်ႈၵူၼ်းထမ်ႇမတႃႇၵူၺ်း ၵူၼ်းၸိူဝ်းၼႆႉ ၵႄႇၼႃႇ တၢင်းလၵ်းလႅမ် တၢင်းလၵ်းတၢင်းလႅတ်းၼႆႉ ယဝ်ႉတီႈၶဝ်ယဝ်ႉ။ 85 ၼႆႉ ပေႃးဢဝ်လုင်းသြႃႇဝႃႈၼႆႉ ၶႂ်ႈႁႂ်ႈသူၸိူဝ်းပဵၼ်ၵူၼ်းၸၢႆးၼႆႉ ၸႂ်ႉၸၢမ်းတူၺ်းလႄႈ ၸိူဝ်းပဵၼ်ၵူၼ်းၸၢႆးၼႆႉၼႃႇ ၸႂ်ႉၸၢမ်းတူၺ်း 85 ၼႆႉ ပဵၼ်ၵေႃႉလႂ်ၵေႃႉမႃးၵမ်းလဵဝ်။ ပေႃးမီး 85 85 ၼႆႉ သွင်တူဝ် ၶႅၼ်းႁၼ်ဢၵျူဝ်းဝႆႉၼႃႇ။ ပဵၼ်ၵူၼ်းမႂ်ႇၵႂႃႇၵမ်းလဵဝ်ဝႃႈ ပဵၼ်ၵူၼ်းမႂ်ႇၵႂႃႇၵမ်းလဵဝ်။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ။ မႂ်ႇသုင်ၶႃႈ 094024634303 ဝႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ 0940246303 ဝႃႈ မၼ်းသုၼ်ၼမ်ၼႃႇၶႃႈ ႁႃမႂ်ႇၼႃႇ ႁႃမႂ်ႇလႃႈ။ ပေႃးႁဝ်းတေၸႂ်ႉ ႁႂ်ႈၸွႆႈႁဝ်းႁႃငိုၼ်း ႁႂ်ႈပဵၼ်ၵၢၼ်မၢၵ်ႈမီး ႁႂ်ႈတူဝ်ႁဝ်းယူႇလီၵိၼ်ဝၢၼ် ႁႂ်ႈလႆႈႁႃငိုၼ်းလႆႈၼႆႉ ႁဝ်းလူဝ်ႇၸႂ်ႉသုၼ်တူဝ်လဵဝ်ၵူၺ်း။ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 0624202616။ ႁႃမႂ်ႇၶႃႈ။ ဝၼ်းၸၼ် ဝၼ်းၸၼ် 424 6424 6424 4246 သႂ်ႇႁႃႈထႅင်ႈတူဝ် 64245 42456 42465 လႆႈလႆႈ ဢဝ်ၼၼ်ႉၼႃႇ ၼႃႇ ၵူၼ်းဝၼ်းၸၼ်။ ၵူၼ်းဝၼ်းသဝ် ဢသၢၵ်ႈ 41 ပီ။ ၵူၼ်းဝၼ်းသဝ် ဢသၢၵ်ႈ 41 ပီၼႆႉ လူဝ်ႇလူႇ ပိတၵၢတ်ႈသၢမ်ၵွင် 10 ပပ်ႉ မႃးသိုဝ်ႉႁေ တႅမ်ႈၸိုဝ်ႈသႂ်ႇတင်း 10 ပပ်ႉ ဢဝ်ဝႆႉတီႈၶဵင်ႇၽျႃး ယဝ်ႉၵေႃႈ လူႇဢဝ် သွၵ်းတိၼ်ၼိုင်ႈၵူႈ ၶူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၼႃႇ။ ၶမ်းမူၼ်း 0998502530 ႁႃမႂ်ႇၶႃႈ။ တႅမ်ႈ ပေႃႈသြႃႇမီးၶၢႆဢႃႈ၊ ပေႃႈသြႃႇမီးၶၢႆဢႃႈ။ 086649929 ယဝ်ႉၵေႃႈ 52 ၼႆႉၼေႃႈ လီယဝ်ႉၶႃႈ။ 0969514551 ဢၼ်ၼႆႉၵေႃႈ ၶႅမ်ႉၵႄႈ။ မႃးသိုဝ်ႉတီႈပေႃႈသြႃႇၵေႃႈလႆႈ၊ ပေႃးသူၵႂႃႇလိူၵ်ႈႁင်းၵူၺ်းၵေႃႈ မၼ်းၵေႃႈႁႃယၢပ်ႇမိူၼ်ၵၼ်ၼႃႇၼေႃႈ။ ပေႃးမႃးသိုဝ်ႉတီႈပေႃႈသြႃႇၼႆႉ မၼ်းယၢပ်ႇ မၼ်းတေလီၵူႈတူဝ်ၼေႃႈ။ ၵူၼ်းဝၼ်းလႃးႁူ ၵူၼ်းဝၼ်းၸၼ် ၵူၼ်းဝၼ်းတိတ်ႉ ဝၼ်းၸၼ် ၵူၼ်းဝၼ်းဢင်းၵၢၼ်း ၵူၼ်းဝၼ်းပုတ်ႉ ၵူၼ်းဝၼ်းၽတ်း ၵူၼ်းဝၼ်းသုၵ်း ၵူၼ်းဝၼ်းသဝ် ၵူၼ်းဝၼ်းလႃးႁူ မႃးလႆႈၵူႈၵေႃႉၶႃႈ။ ပေႃးမႃးၼႆ ႁႂ်ႈမႃးယၢမ်းၵၢင်ဝၼ်းတဵင်ႈ 12 မူင်းၼႃႇ၊ 12 မူင်း 11 မူင်း 12 မူင်း တေႃႇထိုင် 4 မူင်းၶႃႈၼႃႇ။ မႃးယၢမ်း 11 မူင်း ပေႃး 11 မူင်းၵေႃႈ တေႃႇထိုင် 4 မူင်းၵၼ်ၼၼ်ႉၼႃႇ ၶၢဝ်းယၢမ်းၶၢႆ။ ပေႃးပူၼ်ႉၼၼ်ႉၵေႃႈ ပေႃႈသြႃႇလူဝ်ႇၵႂႃႇႁပ်ႉလုၵ်ႈဢွၼ်ႇႁူင်းႁဵၼ်းၼႃႇ၊ ပေႃႈသြႃႇမီးလုၵ်ႈမီးလၢင်းၼမ် ၵႂႃႇႁပ်ႉႁေ ၵႂႃႇသူင်ႇႁေၼႃႇ။ ၼိုင်ႈၵေႃႉ 200 ၼႃႇ။ လီၶႃႈ။ ၵိူတ်ႇဝၼ်းဢင်းၵၢၼ်း ဢႃႇယု 49 ၼႃႇ။ ၵူၼ်းဝၼ်းဢင်းၵၢၼ်း ဢႃႇယု 49 ၼႆႉ ပီၼႆႉ ၸူဝ်ႈဢမ်ႇလီ။ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်း၊ သိုဝ်ႉၽႃႈဝႆၼိုင်ႈၽိုၼ် ဢဝ်မိူဝ်းလူႇၵျွင်းၼႃႇ။ သိုဝ်ႉလူႇၶူဝ်းၵျွင်းၼႃႇ၊ သိုဝ်ႉလူႇၶူဝ်းၵျွင်း ၸဵမ်ၸေႃႉ ၸဵမ်ဝၢၼ်ႇၶဝ်ႈဝၢၼ်ႇၽၵ်း ၸဵမ်မေႃႈၶဝ်ႈမေႃႈၽၵ်း သိုဝ်ႉၶူဝ်းလူႇၶႅမ်ႉၶႅမ်ႉ ဢဝ်မိူဝ်းလူႇၵျွင်း ပေႃးဝႃႈၸူဝ်ႈဢမ်ႇလီ။ ဝၼ်းဢင်းၵၢၼ်း ဢႃႇယု 34 ၶႃႈ၊ 34 ၵိုတ်းတူဝ်သွင် ၶမ်းမူၼ်းၼႆႉ လီယဝ်ႉၼႃႇ၊ ပီၼႆႉ ၸူဝ်ႈလီၼႃႇ။ ပေႃႈၸဝ်ႈႁိူၼ်း ဢႃႇယု 34 ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ၵႃႉၶၢႆၵေႃႈလီ ႁႃငိုၼ်းၵေႃႈလႆႈလီ မီးလုၵ်ႈမီးလၢင်း မီးလုၵ်ႈမႂ်ႇလၢင်းမႂ်ႇ လႆႈငိုၼ်းလႆႈၶမ်း ပီၼႆႉ မီးလႆႈ တေလႆႈ ၼႂ်းတၢမ် ၼႂ်းၵျူဝ်ႇၼႂ်းၵိင်းၼႆႉဝႃႈ တေလႆႈလုၵ်ႈလီလၢင်းမျၢတ်ႈ တေမီးလုၵ်ႈမႂ်ႇလၢင်းမႂ်ႇ ယဝ်ႉၵေႃႈ တေလႆႈၵႃႉၶၢႆ လႆႈငိုၼ်းလႆႈၶမ်းၼမ်ၼႃႇ။ လၢပ်ႈလီၵျႃႉ ၵျူဝ်ႇၵေႃႈလီၵျႃႉၼႃႇ။ 0635478817။ မၼ်းမီး 81 ၶႃႈ။ မီး 81 ၵေႃႈ လူဝ်ႇႁႃမႂ်ႇၶႃႈၼေႃႈ။ ပေႃးဝႃႈ ၶၢဝ်းယၢမ်းတဵမ် ၶႃႈတေလၢတ်ႈၼႄထႅင်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ပေႃးၵႂႃႇသိုဝ်ႉႁင်းၵူၺ်းၵေႃႈလႆႈယူႇ ၵႂႃႇသိုဝ်ႉတီႈလႂ်ၵေႃႈလႆႈ ၵူၺ်းၵႃႈ ႁႂ်ႈသူၸဝ်ႈဝႄႈၼႃႇ ႁႂ်ႈဝႄႈ 12 13 18 ဢၼ်ၼႆႉ ႁႂ်ႈဝႄႈၼႃႇ။ ယဝ်ႉၵေႃႈ 27 37 67 ဢၼ်ၼႆႉ ႁႂ်ႈဝႄႈ ဝႄႈတႄႉတႄႉၼႃႇ။ ယဝ်ႉၵေႃႈ 0 ႁႂ်ႈမီးတူဝ်လဵဝ်ၵူၺ်း။ 0 ႁႂ်ႈမီးတူဝ်လဵဝ်ၵူၺ်း။ 12 ႁဵတ်းသင်လႄႈဝႄႈ 12 ၼႆႉ ပိူၼ်ႈဢမ်ႇႁၵ်ႉၶႃႈ၊ ဢမ်ႇမီးၽႂ်ႁၵ်ႉ။ ၵူၼ်းယူႇၸမ်ႁဝ်းၵေႃႈ ၸင်းႁဝ်း ဢမ်ႇပဵၼ်ၸႂ်ႁဝ်းၼႃႇ 12။ ယဝ်ႉၵေႃႈ 13 ၼႆႉသမ်ႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းဢမ်ႇမီးလၢပ်ႈ ႁႂ်ႈလူဝ်ႇဝႄႈ။ 18 သမ်ႉ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႆဝႃႇ၊ ပိူၼ်ႈၵူတ်ႉတေႃႇႁဝ်း ပိူၼ်ႈလႅၼ်ႁဝ်း ပႅတ်ႉႁဝ်း ၺႃးပိူၼ်ႈၵဝ်း ပိူၼ်ႈလွၵ်ႇ ပိူၼ်ႈလႅၼ် ပိူၼ်ႈၵဝ်း ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း 18 ႁႂ်ႈဝႄႈ။ ၵႃႈၼႂ်း 27 သမ်ႉ ႁဵတ်းသင်လႄႈဝႄႈ၊ ၵွပ်ႈဝႃႈ 27 ၼႆႉ ပဵၼ်ၵူၼ်းဢၼ်ၸႂ်ႉၵႂႃႇၼႆႉ ပိူၼ်ႈဝႃႈ ပေႃးလႆႈငိုၼ်းမႃးၼႆ သဵင်ႈၶိုၼ်းတိၵ်းတိၵ်းဢႃႈ မိူၼ်ၼင်ႇႁဵတ်းၽႄႉၺႃးၵိူင်ဝႃႈ။ ပေႃးၽႂ်ၸႂ်ႉ 27 ၼႆႉ ႁႃလႆႈငိုၼ်းမႃး ႁဵတ်းလႆႈမႃး ဢလူဝ်း ငိုၼ်းလႆႈလႆႈမႃး ပႄႉသဵင်ႈဝႆးဢိူၺ်း ၵႂႃႇဝႆးတႄႉႁႄႉၼႄႇ မၼ်းမိူၼ်ဝႃႈ မီးသင်ဢႃႈ ၼႂ်းႁိူၼ်းၼႆႉ ၼႆဝႃႈ။ ဢၼ်ပႄႉၵႂႃႇဝႆး ပႄႉသဵင်ႈဝႆးဢဝ် ၼႆဝႃႈ။ ၵေႃႈ 27 ၼႆဝႃႈ ငိုၼ်းၼႆႉ လႆႈမႃးဢေႃႈ ႁႃလႆႈဢေႃႈ တႄႉသဵင်ႈၵႂႃႇၶိုၼ်းဝႆးၼႃႇ။ ၵေႃႈၼၼ်ႉၼႃႇ ပိူၼ်ႈဝႃႈ ႁႂ်ႈဝႄႈႁႄႉ။ ၵမ်းၼႆႉသမ်ႉ 37 ၼႆႉ တုၵ်ႉၶၼႃႇ ၼႃႇ တုၵ်ႉၶတူဝ် တုၵ်ႉၶၸႂ်ၼႃႇ 37 ၼႆႉ။ ၵမ်းၼႆႉသမ်ႉ 67 ၵေႃႈမိူၼ်ၵၼ်ၼႃႇ တုၵ်ႉၶတူဝ် တုၵ်ႉၶၸႂ်မိူၼ်ၵၼ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈဝႄႈႁႄႉ တူဝ်ၼပ်ႉၸိူဝ်းၼႆႉ။ ယဝ်ႉၵေႃႈ ဢၼ် 0 ၼႆႉ ႁႅင်းလႄႈဝႄႈၼႆႉ 0 ၼႆႉပဵၼ်ယေႃးၵႃႇၼႃႇ။ 0 ၼႆႉပဵၼ်ယေႃးၵႃႇ ပဵၼ်ႁူးလဝ် ပဵၼ်ႁူးပွင်ႇ။ ၽႃႉၸိူဝ်းၼၼ်ႉၵေႃႈ ပေႃးၵႂႃႇသိုဝ်ႉၼႆၵေႃႈ 0 ၵေႃႈဢဝ်တူဝ်လဵဝ်ၵူၺ်းၼေႃႈ။ ပေႃးဝႃႈ ပေႃႈသြႃႇလၢတ်ႈၵႃႈၼႆႉၼႆႉ မၼ်းတေၵႂႃႇတူၺ်းႁင်းၵူၺ်းၵေႃႈလႆႈၼႃႇၼေႃႈ။ ၵႂႃႇတူၺ်းႁင်းၵူၺ်းၵေႃႈလႆႈ တူၺ်းႁင်းၽႂ်ႁင်းမၼ်း ၽိုၵ်းတူၺ်းဢဝ်ႁင်းၽႂ်ႁင်းမၼ်းၼႃႇ။ ၽိုၵ်းတူၺ်းမၢႆၽူင်းၽႂ်မၢႆၽူင်းမၼ်းဝႃႈ ပေႃႈသြႃႇဝႃႈ 12 ၸွင်ႇႁဝ်းမီးႁႃႉ 12၊ 13 ၸွင်ႇမီးႁႃႉ၊ 18 ၸွင်ႇမီးႁႃႉ၊ 27 ၸွင်ႇပႃးႁႃႉ၊ 37 ၸွင်ႇပႃးႁႃႉ၊ 67 ၸွင်ႇပႃးႁႃႉၼႆ ပေႃးပႃးၵေႃႈ ပႅတ်ႈ ပႅတ်ႈယဝ်ႉၵေႃႈ ၵႂႃႇႁႃမႂ်ႇ။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈၶတ်းၸႂ် ပုၼ်ႈတႃႇတူဝ်ႁဝ်းတေလႆႈလီ တေလီႁႃႉဢမ်ႇလီ ယူႇတီႈၸဝ်ႈၵဝ်ႇႁဵတ်းၼႆဝႃႇ။ တေလီႁႃႉဢမ်ႇလီ ယူႇတီႈၸဝ်ႈၵဝ်ႇႁဵတ်း။ တေလီႁႃႉဢမ်ႇလီ ယူႇတီႈတၢင်းႁဵတ်းၸဝ်ႈၵဝ်ႇ။ တႃႇၸဝ်ႈၵဝ်ႇတေလီႁႃႉဢမ်ႇလီ ယူႇတီႈတူဝ်ၸဝ်ႈၵဝ်ႇႁဵတ်း။ တႃႇၸဝ်ႈၵဝ်ႇၼႆႉ တေလီႁႃႉဢမ်ႇလီ ယူႇတီႈတၢင်းႁဵတ်းၸဝ်ႈၵဝ်ႇၼႃႇ။ တွင်းဝႆႉၵမ်းၶေႃႈၼႆႉလႄႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈ တီႈမႃးတိတ်းတၢမ်း လၢႆးၵၢၼ်သြႃႇမိူင်းလီ။ ၵေႃႈယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းလၢႆ ယွၼ်းႁႂ်ႈသူၸဝ်ႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ် မေႃၸွႆႈၵၼ် ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းသေၵမ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။